ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ သမထ လႆႈယၢပ်ႇ လူႉငၢႆႈ၊ ဝိပသ်သၼႃႇ ႁဵတ်းငၢႆႈ လႆႈယဝ်ႉ ဢမ်ႇလူႉ။ ႁေႃးဝႆႉမိူဝ်ႈဝၼ်းထီႉ 11 လိူၼ်ဢွၵ်ႇထူဝ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပသ်သၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတ တူၺ်းၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇလႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဝႃႈႁဝ်းဢုပ်ႉပိူင်ႇၽွင်းငမ်းလႆႈၼၼ်ႉ ဢသၢၵ်ႈႁဝ်းၵေႃႈ ၼမ်မႃးယူႇၵူႈဝၼ်း ၼမ်မႃးၵူႈဝူင်ႈ ၼမ်မႃးၵူႈလိူၼ် ၼမ်မႃးၵူႈပီ ၶိင်ႇၶႃႈၶၢဝ်းယၢမ်းၵေႃႈ ပွတ်းမႃးတီႈတီႈ မၼ်းမီးၶၢဝ်းယၢမ်းၼမ်ယဝ်ႉ။ ၵွပ်ႈပိူဝ်ႈဝႃႈ ၶၢဝ်းယၢမ်းၵၢင်ၶိုၼ်းၵၢင်ဝၼ်းၼႆႉ ၵိၼ်ႁဝ်းယူႇ တိုင်းဝၼ်းတိုင်းၶိုၼ်းဢႃႈ။ ပၢႆးမၼ်းၼႆႉ ၼမ်လိူဝ်သေပၢႆးႁဝ်းဢႃႈ ၵမ်းၼႆႉ။ တၢင်းၼႃႈၼၼ်ႉ ၶိင်ႇၶႃႈၶၢဝ်းယၢမ်းမၼ်းၼႆႉၵေႃႈ ပွတ်းလူင်းတိၵ်းတိၵ်းၼႆ။ ဢၼ်ၼႆႉ ႁဝ်းပေႃးႁူႉႁၼ်ပွင်ႇၸႅင်ႈလႅင်းသႂ် ႁဝ်းပေႃးမီးသင်ႇဝေႇၵတြႃး တီႈလႆႈဢိမ်ႇဝိူဝ်ႇၸၢၼ်ႈ လွင်ႈတၢင်းလႆႈၵိူတ်ႇၵိူတ်ႇတၢႆတၢႆ ယူႇတီႈၼႆႈတီႈတိၵ်းၼႆႉ ပေႃးယင်းတိုၵ်ႉမီးလွင်ႈတၢင်းၵိူတ်ႇတၢႆယူႇတိၵ်းတိၵ်းၼႆ တုၵ်ႉၶဢၼ်ဝႃႈၼၼ်ႉ ဢမ်ႇပူၼ်ႉႁႂ်ႈပွၵ်ႈ။ ၵွပ်ႈၼၼ်လႄႈ ပေႃးၶႂ်ႈပူၼ်ႉတုၵ်ႉၶၼႆႉတႄႉ ဢၼ်ဝႃႈၼၼ်ႉ ႁဝ်းတေလႆႈမႃးႁႃတြႃး တီႈဢၼ်မၼ်းၵိူတ်ႇထဝ်ႈပဵၼ်တၢႆ ဢၼ်ၵိူတ်ႇထဝ်ႈ ပဵၼ်တၢႆၼၼ်ႉ ပိူၼ်ႈႁွင်ႉဝႃႈ ၼိၸ်ႉၸ ဝတ ၼိပ်ႉပႃႇၼင်ႇ၊ သုၶင်ႇ ဝတ ၼိပ်ႉပႃႇၼင်ႇ၊ သႃႇရင်ႇ ဝတ ၼိပ်ႉပႃႇၼင်ႇ၊ ပရမင်ႇ သုၶင်ႇ ၼႆ။ ၼိၸ်ႉၸ ဢၼ်တီႈမၼ်းမၼ်ႈၵိုမ်း၊ ဝတ ၼိပ်ႉပႃႇၼင်ႇ ၼႆ ပဵၼ်တီႈၼိပ်ႉပၢၼ်ႇ၊ သုၶင်ႇ ဝတ ၼိပ်ႉပႃႇၼင်ႇ တီႈဢၼ်သၼ်တိသုၶ တႄႉတႄႉၼၼ်ႉၼႆႉ ပဵၼ်ၼိပ်ႉပၢၼ်ႇ။ သႃႇရင်ႇ ဝတ ၼိပ်ႉပႃႇၼင်ႇ တီႈဢၼ်မၼ်းမီးလွၼ်ႉမီးၵႅၼ်ႇၼၼ်ႉ ႁွင်ႉဝႃႈပဵၼ်ၼိပ်ႉပၢၼ်ႇ။ ပေႃးႁွတ်ႈၸွတ်ႇထိုင်ၵႂႃႇတီႈပဵၼ် ၼိၸ်ႉၸ သၼ်တိသုၶ ဢမတထၢတ်ႈယဝ်ႉၼႆၵေႃႈ ႁဝ်းတေဢမ်ႇလႆႈ ၵိူတ်ႇၵိူတ်ႇပဵၼ်ပဵၼ်လူႉလူႉ ၵေႃႈတေဢမ်ႇလႆႈတုၵ်ႉၶ။ လႄႈၵေႃႈ ပိူဝ်ႈၼၼ်လႄႈ ဢမ်ႇဝႃႈၽြႃးပဵၼ်ၸဝ်ႈ သူႇလႆႈပႃးလႆႈ ပၸ်ႉၸေႇၵၶဝ်ၸဝ်ႈ ၸဝ်ႈရႁၢၼ်းတႃႇၶဝ် ဢရိယႃႇၶဝ်ၼႆႉၵေႃႈ မီးလွင်ႈတၢင်းယိူင်းသူး ၸိူင်ႉၼၼ်ၼင်ႇၵဝ်ႇ။ ၵေႃႈဝႃႈ ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆ တီႈတီႈၼႆႉ မၼ်းပဵၼ်ၵွင်တုၵ်ႉၶလူင် တီႈဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ။ ၵွပ်ႈၼၼ်လႄႈ ၵၢၼ်တီႈမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈလႆႈၼၼ်ႉၼႆႉ ယူႇလၢႆလႄႈ ၽြႃးပဵၼ်ၸဝ်ႈၶဝ် ၸင်ႇတေထႅမ်သၢင်ႈပႃႇရမီႇ တူဝ်ၸဝ်ႈၵဝ်ႇၼႆႉ ဢမ်ႇၶႂ်ႈပူၼ်ႉႁင်းၵူၺ်းၼႆ ၼင်ႇႁိုဝ်လႄႈ ဝေႇၼေႇယသတ်ႉတဝႃႇၼၼ်ႉ ပေႃးတေလႆႈပူၼ်ႉၸွမ်းၼႆၼႆႉ ယိူၼ်ႉယၢပ်ႇ ၵူႈၸိူဝ်ႉၵူႈလွင်ႈ တေႃႇထိုင် ပေႃးလႆႈသပ်ႉပၺ်ႇၺုတၺၢၼ်ႇမႃးယဝ်ႉၼႆ ၶျွတ်ႈဢဝ်ဝေႇၼေႇယသတ်ႉတဝႃႇ ပူၼ်ႉၵႂႃႇ ယူႇဢမ်ႇႁူႉၵႃႈႁိုဝ် လၢႆသႅၼ် လၢႆမိုၼ်ႇ လၢႆလၢၼ်ႉလၢၼ်ႉ ၵူၵ်ႉတႄႇ မၼ်းၵေႃႈဢမ်ႇႁူႉဝႃႈ ၽြႃးပဵၼ်ၸဝ်ႈၼၼ်ႉ ဢၼ်ပွင်ႉမႃးလႄႈ ၵႂႃႇႁွတ်ႈထိုင်မိူင်းၼိပ်ႉပၢၼ်ႇၼၼ်ႉ ၵေႃႈယင်းပႆႇသုတ်းပႆႇသဵင်ႈၵႃႈ သတ်ႉတဝႃႇၼႆႉ ယင်းတိုၵ်ႉၶၢင်ႉဝႆႉ တိုၵ်ႉငမ်ယူႇ။ ၽြႃးပဵၼ်ၸဝ်ႈတႅၵ်ႈၼိူင်းသိုဝ်ႈၼႆႉ မိူၼ်ၼင်ႇ မဵတ်ႉသၢႆးၼႆႉၼႃႇ ၵႂႃႇၶႄႇဢဝ်မဵတ်ႉသၢႆးမႃးဝၢင်းဝႆႉ တီႈလဵပ်ႈမိုဝ်းၼႃႇ။ ထၢမ်ၸဝ်ႈဢႃႇၼၼ်ႇတႃႇဝႃႈ ဢႃႇၼၼ်ႇတႃႇ မဵတ်ႉႁိၼ်မဵတ်ႉသၢႆး ဢၼ်မီးဝႆႉၼႂ်းၼဵပ်ႈမိုဝ်းၼႆႉ ဢၼ်လႂ်ၼမ်လႄႈ ၽႅၼ်ႇလိၼ်မိူင်းၼႆႉၼႃႇ။ ၵေႃႈလႆႈဝႃႈ ၽႅၼ်ႇလိၼ်မိူင်းၼႆႉ ယႂ်ႇႁဝ်းၼႆႉ တိုၵ်ႉၼမ်ဢေႃႈ။ ၵူၺ်းၵႃႈ မဵတ်ႉတီႈၸဝ်ႈႁဝ်း ၶႄႇမႃးၼႄၼၼ်ႉၼႆႉ မၼ်းၵႄႇၼႃႇၶႃႈၼႆႉ။ မိူၼ်ၼၼ်ၼင်ႇၵဝ်ႇ ဝေႇၼေႇယသတ်ႉတဝႃႇၼၼ်ႉ ဢၼ်တီႈႁွတ်ႈၵႂႃႇထိုင်ၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉၼႆႉ မိူၼ်ၼင်ႇ မွၵ်ႈၵႃႈ မဵတ်ႉသၢႆး တီႈယူႇၼႂ်းၼဵပ်ႈမိုဝ်းၼၼ်ႉဝႃႈ ဢၼ်ၶၢင်ႉဝႆႉယူႇၼၼ်ႉၼႆႉ မိူၼ်ၼင်ႇၽႅၼ်ႇလိၼ်မိူင်းၼၼ်ႉဝႃႈ။ ဢၼ်ၵေႃႈဝႃႈၼၼ်လႄႈ ပေႃးႁဝ်းဢမ်ႇႁႃတႄႉတႄႉ ဢမ်ႇႁဵတ်းတႄႉတႄႉ ဢမ်ႇၸၢင်ႈတႄႉတႄႉ ဢမ်ႇၶတ်းၸႂ်တႄႉတႄႉၼႆၼႆႉ မၼ်းၵေႃႈ ထိုင်တီႈႁွတ်ႈၸွတ်ႇ ထိုင်တီႈလႆႈၼင်ႇၵဝ်ႇ။ ၵူၺ်းၵႃႈ တႃႇတေပွင်ႇၸႅင်ႈလႅင်းသႂ်လႄႈ ပေႃးလႆႈႁူႉႁၼ်သၽေႃးပိူင်တႄႉမၼ်းလႆႈၼၼ်ႉၼႆႉ မိူၼ်ၼင်ႇၽြႃးပဵၼ်ၸဝ်ႈၶဝ်ၸဝ်ႈတႄႉၵေႃႈ မၼ်းမီးၶူးသြႃႇၸဝ်ႈမႃး တႃႇတေၸီႉသင်ႇသွၼ် တေလႆႈႁဵတ်းဢဝ်ႁင်းၵူၺ်း သၢင်ႈဢဝ်ႁင်းၵူၺ်း ထိုင်တွၼ်ႈၼင်ႇပႃႇရမီႇတဵမ်ထူၼ်ႈမႃးယဝ်ႉၼႆ ပိၺ်ႇၺႃႇထိၵ သတ်ႉထႃႇထိၵ ဝီႇရိယထိၵ တဵမ်ထူၼ်ႈမႃးလီငၢမ်းယဝ်ႉၼႆ ၸင်ႇတေလႆႈပဵၼ်သပ်ႉပၺ်ႇၺုတၺၢၼ်ႇ။ မိူၼ်ၼင်ႇပၸ်ႉၸေႇၵပုတ်ႉထႃႇၼၼ်ႉၼႆၵေႃႈ တေလႆႈသၢင်ႈပႃႇရမီႇယူႇ သွင်ဢသင်ႇၶႆႇပၢႆသႅၼ်ၵမ်ႇၽႃႇ ၸင်ႇတေလႆႈပဵၼ်ပၸ်ႉၸေႇၵပုတ်ႉထႃႇ ၽြႃးလဵၵ်ႉ ဢဝ်ၼိပ်ႉပၢၼ်ႇၵႂႃႇ။ မိူၼ်ၼင်ႇၸဝ်ႈဢၵ်ႉၶသႃႇဝၵ ပိၵ်ႇသၢႆႉပိၵ်ႇၶႂႃ တေလႆႈသၢင်ႈပႃႇရမီႇယူႇ ၼိုင်ႈဢသင်ႇၶႆႇပၢႆသႅၼ်ၵမ်ႇၽႃႇ။ မိူၼ်ၼင်ႇမႁႃႇသႃႇဝၵ တေလႆႈသၢင်ႈပႃႇရမီႇယူႇ 100,000 ၵမ်ႇၽႃႇ။ မိူၼ်ၼင်ႇပၵတိသႃႇဝၵၼႆႉၼႃႇ ပၵတိသႃႇဝၵၼၼ်ႉ ဝႃႈၵပ်းလူၺ်ႈလွင်ႈသင်ၼႆ ဝႃႈၵပ်းလူၺ်ႈလွင်ႈ ၽြႃးပဵၼ်ၸဝ်ႈသူႇတီႈသၢမ်။ ၽြႃးပဵၼ်ၸဝ်ႈသူႇတီႈၼိုင်ႈတီႈသွင်ၼႆႉ မၼ်းယင်းတိုၵ်ႉမီး ဢၵ်ႉၶရသႃႇဝၵ မႁႃႇသႃႇဝၵယူႇ၊ ပၵတိသႃႇဝၵၵေႃႈ မီးၼမ်ယူႇ။ ပဵၼ်ၵူႈသၢင်ႈပႃႇရမီႇ ၽြႃးပဵၼ်ၸဝ်ႈႁဝ်း ပိၵ်ႇသၢႆႉပိၵ်ႇၶႂႃ သူးတွင်းဢထိတ်ႉထၢၼ်ႇ တႃႇတေသၢင်ႈပႃႇရမီႇ ၸွမ်းၽြႃးပဵၼ်ၸဝ်ႈ။ ဢၼ်ၼၼ်ႉႁွင်ႉဝႃႈ မႁႃႇသႃႇဝၵ ဢၵ်ႉၶရသႃႇဝၵၼၼ်ႉ မီးဝႆႉမိူဝ်ႈၶၢဝ်းယၢမ်း ၽြႃးပဵၼ်ၸဝ်ႈတိုၵ်ႉယူႇ။ ဝၢႆးသေၽြႃးပဵၼ်ၸဝ်ႈ ပရိၼိပ်ႉပၢၼ်ႇၵႂႃႇ ႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇပိူင်ၼိုင်ႈ ဢၼုပတိသေႇသၼိပ်ႉပၢၼ်ႇပိူင်ၼိုင်ႈ။ သဢုပတိသေႇသၼိပ်ႉပၢၼ်ႇၼၼ်ႉ ၵိလေႇသႃႇ 500 ၵွႆပႅတ်ႈ ၶိုၼ်ႈမႃးပဵၼ်ပုတ်ႉထ။ ၵိလေႇသႃႇ 500 ဢၼ်ပဵၼ်ၸဝ်ႈၸၢႆးသိတ်ႉထတ်ႉထၼၼ်ႉ ၵွႆပႅတ်ႈ ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်း ၼႆႉႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇ။ ယင်းတိုၵ်ႉဝႅၵ်ႇၶၼ်ႇထႃႇယူႇ ၵေႃႈၵိလေႇသႃႇ 500 ၼႆႉ ၵွႆပႅတ်ႈလႃႈ။ ဢၼ်ၼၼ်ႉ ယင်းလူဝ်ႇလႆႈမီး ဢၵ်ႉၶရသႃႇဝၵ မႁႃႇသႃႇဝၵ ပိၵ်ႇသၢႆႉပိၵ်ႇၶႂႃ ၸွႆႈၽႄသႃႇသၼႃႇ ပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်း တေလႆႈမီး ၸမ်လဵဝ် သူၼ်ၶဝ်မႁႃႇၶမ်းၵႂႃႇယဝ်ႉၼႆႉ ႁွင်ႉဝႃႈႁၢင်ႈလႃႇ 45 ဝႃႇ လုမ်းလုမ်း ဢႃႇယုၵႅၼ်ႇၸဝ်ႈလႆႈ 80 ၼႆႉ ႁွင်ႉဝႃႈ ဢၼုပတိသေႇသၼိပ်ႉပၢၼ်ႇ။ ၶၼ်ႇထႃႇႁႃႈပိူင်ၼၼ်ႉ လူႉသဵင်ႈၵွႆပႅတ်ႈလႃႈ ဢမ်ႇမီးဢႃႈ ၶၼ်ႇထႃႇႁႃႈပိူင်။ ၵေႃႈယင်းတိုၵ်ႉမီး ၸဝ်ႈၵတ်ႉသပၶဝ် ၸဝ်ႈဢႃႇၼၼ်ႇတႃႇၶဝ် ၸဝ်ႈဢုပလိၶဝ် ၸဝ်ႈဢၼုရုတ်ႉထၶဝ်ယူႇ ၸဝ်ႈတိသၶဝ် ၸိူဝ်းၼႆႉ ယင်းတိုၵ်ႉမီးယူႇ။ ဢၼ်ပဵၼ်မႁႃႇသႃႇဝၵ ၵူၺ်းၵႃႈ ဢၵ်ႉၶရသႃႇဝၵ သွင်ၸဝ်ႈတႄႉၵေႃႈ ဢဝ်ၼိပ်ႉပၢၼ်ႇၵႂႃႇဢွၼ်တၢင်းဢေႃႈ။ ၵွပ်ႈပိူဝ်ႈၼၼ်လႄႈ တေလႆႈမီး တေလႆႈသၢင်ႈပႃႇရမီႇ။ ပိူဝ်ႈၵႃႈပၢၼ်ၽွင်းႁဝ်းယၢမ်းလဵဝ်ၼႆႉလူးၼႆႉ ပဵၼ်ၽြႃးသူႇတီႈသင်လႃႇ၊ ပဵၼ်ၽြႃးထမ်ႇမထႃႇတု သမ်ႇမႃႇသမ်ႇပုတ်ႉထ ယင်းတိုၵ်ႉမီးယူႇ။ ၽြႃးၵေႃႈ ၽြႃးသင်လႃႇ၊ ၽြႃးထမ်ႇမထႃႇတု သမ်ႇမႃႇသမ်ႇပုတ်ႉထ။ ထမ်ႇမ ပွင်ႇဝႃႈ ဢၼတ်ႉတ၊ ထႃႇတု ထၢတ်ႈလိၼ်ၼမ်ႉလူမ်းၾႆး၊ သမ်ႇမႃႇသမ်ႇပုတ်ႉထ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ဢၼ်ၼႆႉပဵၼ်ၽြႃးဢၼ်တႄႉဢၼ်ၸႅတ်ႈ တီႈမၼ်းယူႇၼႂ်းပရမတ်ႉ။ ပိူဝ်ႈဝႃႈ ပေႃးဝႅင်ႇမွၵ်ႇ ၽြႃးတၢင်းၼွၵ်ႈၼၼ်ႉ လူးပဵၼ်ႁိုဝ်၊ မၼ်းၸႅၵ်ႇၽႄဝႃႈ မီးသွင်ပုၼ်ႈၼင်ႇၵဝ်ႇ။ ထမ်ႇမ ပွင်ႇဝႃႈ ပိတၵၢတ်ႈ ဢၽိထမ်ႇမ 41,000၊ 42,000၊ သုတၼ်ႇတ 21,000၊ ဝိၼယ 21,000 ႁွင်ႉဝႃႈ ထမ်ႇတင်းမူတ်းတင်းမူတ်းတင်းသဵင်ႈၼႆႉ မီးယူႇ 84,000။ သပ်း ႁွင်ႉဝႃႈ ထမ်ႇမ ထမ်ႇတင်းမူတ်းတင်းသဵင်ႈၼႆႉ မီးယူႇ 84,000။ ဢၽိထမ်ႇမ သုတၼ်ႇတ ဝိၼယ ထႃႇတု သေႇတီႇ ၵွင်းမူး ထၢတ်ႈတေႃႇၽြႃးပဵၼ်ၸဝ်ႈႁဝ်း ၶဵဝ်ႈၽၢင်ၶမ်းလႄႈသင် ထၢတ်ႈတေႃႇၽြႃးပဵၼ်ၸဝ်ႈလႄႈသင် လႄႈ တီႈၶုၼ်ဢသေႃးၵထမ်ႇမရႃႇၸႃႇ ၸႅၵ်ႇၽႄဢွၵ်ႇယူႇ ပဵၼ်ယူႇ 84,000 ပုၼ်ႈၼၼ်ႉ ဢဝ်ထမ်ႇမၼႃႇဝႆႉၵူႈဝၢၼ်ႈၵူႈမိူင်း။ မိူင်းႁဝ်းၼႆႉၵေႃႈ မႃးတၢင်းသုဝၼ်ႇၼၽူမ်ႇမိ ႁဝ်းဝႃႈ မႃးတၢင်းမိူင်းပႃႇၵၢၼ်ႇ ႁွတ်ႈၶဝ်ႈမႃးထိုင်မိူင်းတႆးမိူင်းထႆးၸိူဝ်းၼႆႉ ဢၼ်ၼႆႉႁွင်ႉဝႃႈ ထၢတ်ႈသေႇတီႇ ၶုၼ်ႁူဝ်ၽြႃးပဵၼ်ၸဝ်ႈ ထၢတ်ႈတေႃႇၽြႃးပဵၼ်ၸဝ်ႈ ၸၢၵ်ႈတေႃႇၽြႃးပဵၼ်ၸဝ်ႈၸိူဝ်းၼႆႉ ဢၼ်ၼၼ်ႉပဵၼ်ၶိူင်ႈမၵ်းမၼ်ႈ ၶိူင်ႈမၢႆဝႆႉ။ ၵေႃႈၼႆ သမ်ႇမႃႇသမ်ႇပုတ်ႉထ ၵပ်းၵၢႆႇလူၺ်ႈလွင်ႈယုတ်ႉထု လွင်ႈဢၼ်ပၼ်ႁုၼ်ႇႁၢင်ႈ။ ၵလႃးပၼ်ၵေႃႈမိူၼ်ၵလႃး၊ ထႆးပၼ်ၵေႃႈမိူၼ်ထႆး၊ ၶႄႇပၼ်ၵေႃႈမိူၼ်ၶႄႇ၊ မဵဝ်းလႂ်ပၼ်ၵေႃႈမိူၼ်မဵဝ်းၼၼ်ႉၼႃႇ။ ဢၼ်ၼၼ်ႉ ႁွင်ႉဝႃႈမၼ်းပဵၼ်တူဝ်ပိင်းၺၢပ်ႈ၊ မၼ်းၼႄႁၢင်ႈၽၢင် ႁွင်ႉဝႃႈပဵၼ်ရူႇပထမ်းၼၼ်ႉၼႃႇ။ ၵူၺ်းၵႃႈ ၼႂ်းၼႃႇမထမ်းတႄႉတႄႉၼႆႉ ၵပ်းၵၢႆႇလူၺ်ႈလွင်ႈၸႂ်တႄႉတႄႉၼႆႉ ထမ်ႇမၼႆႉ ပွင်ႇဝႃႈ ဢၼတ်ႉတ။ ၵုမ်ႇၸုႁူဝ်မူတ်းသဵင်ႈသဵင်ႈ ၼႂ်းထမ်း 84,000 ၼႆႉ မီးဢၼတ်ႉတတူဝ်လဵဝ်ဝႆႉ။ ပေႃးလႆႈထွမ်ႇငိၼ်း ဢၼတ်ႉတ ဝႃႈၼၼ်ႉ ပွင်ႇဝႃႈ ႁဝ်းထူပ်းၺႃးတြႃး ထမ်ႇမ ထႃႇတု။ ပေႃးၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယႅၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် ၸဵပ်းၵႅၼ်ႇလူင်ႉတွၼ်ႈ ၼႂ်းသၢၼ်ႇသၼ်ႇဝႆၶူမ်းတႆႇၼႆႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်းၼႆႉၼႃႇ။ ဢၼ်မႆႈၵတ်းဢုၼ်ႇၼၢဝ်ၼႆႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး၊ ဢၼ်ၼၵ်းဝႃႈဢွၼ်ႇၶႅင်ၼႆႉ ပဵၼ်ပထဝီႇထၢတ်ႈ ထၢတ်ႈလိၼ်၊ ဢၼ်ၸပ်းယၢႆႈၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ။ ပေႃးႁၼ်ၸိူင်ႉၼႆၼႆႉ ပွင်ႇဝႃႈႁဝ်းၺႃးထၢတ်ႈၸႅတ်ႈ။ ဢမ်ႇလူဝ်ႇလဵၼ်ႈလႄႇ သွၵ်ႈႁႃတီႈမိူင်းလႂ်မိူင်းၼၼ်ႉၼႃႇ ဢမ်ႇလူဝ်ႇလဵၼ်ႈၵႂႃႇ။ ဢၼ်ၼႆႉ ပိူၼ်ႈမီးထၢတ်ႈၼၼ်ႉ ပိူၼ်ႈမီးၼႂ်းမိူင်းၼႆႉဝႃႈ ဝၢၼ်ႈၼႆႉဝႃႈ ဢိူင်ႇၼႆႉဝႃႈ တီႈၼၼ်ႈတီႈၼႆႈဝႃႈ ဢမ်ႇလူဝ်ႇသေၶၢဝ်းယၢမ်းႁိုဝ်လႄႈၵႂႃႇ လႅၼ်ႈၵႂႃႇဝႃႈ မၼ်းမီးၼႂ်းတူဝ်ၼႂ်းၸႂ်ၼႆႉ ပေႃးႁဝ်းထူပ်းၵေႃႈ ၽြႃးပဵၼ်ၸဝ်ႈၵေႃႈဝႃႈဝႆႉယူႇ။ ၶႂ်ႈပူႇၸေႃႇၶဝ် မွၵ်ႇမႆႉငိုၼ်း မွၵ်ႇမႆႉၶမ်း ၽီသၢင်ၶဝ် မွၵ်ႇဢၼ်ၼႂ်းမိူင်းၽီၶဝ်ၸိူဝ်းၼၼ်ႉ ၼမ်ႉႁူၼမ်ႉတႃ ပေႃးၶိင်ၵိူၵ်ႇၵႂႃႇ ၽီၶဝ် ၵေႃႈၽြႃးပဵၼ်ၸဝ်ႈၼိပ်ႉပၢၼ်ႇဝႃႈၼၼ် ပူႇၸေႃႇလူၺ်ႈမွၵ်ႇတိပ်ႉ ၼႆၵေႃႈ ဢမ်ႇၶိုၼ်ႈဝႃႈပဵၼ်ပူႇၸေႃႇၵဝ်ဝႃႈ။ ယူႇၸမ်ၵဝ်သေတႃႉၼႆၵေႃႈ ဢမ်ႇၸႂ်ႈဝႃႈၶိုၼ်ႈၸိုဝ်ႈဝႃႈပူႇၸေႃႇလႄႈ ယူႇၸမ်ၵဝ်ၼႆဝႃႈ။ ပေႃးၵေႃႉလႂ်လႄႈ ၸွမ်းၵႂၢမ်းသင်ႇၵႂၢမ်းသွၼ် တီႈဢၼ်ၵဝ်လႆႈဝၢင်းဝႆႉလီလီယဝ်ႉၼၼ်ႉ ၼႂ်းဢရိယမၵ်ႉၵပႅတ်ႇပိူင် ပိၺ်ႇၺႃႇ သီႇလ သမႃႇထိၼၼ်ႉၼႆၸိုင် ၼႆဝႃႈ ယူႇၵႆတၢၼ်ႇႁိုဝ်ၵေႃႈ မိူၼ်ၼင်ႇယူႇၸမ်ၽြႃးဝႃႈ။ ၽြႃးယင်းတိုၵ်ႉယူႇၸမ်ႁဝ်းသေႇသေႇဝႃႈ ပေႃးႁၼ်ၼႃႇ။ ပေႃးဢမ်ႇႁၼ်ၼႆ ၶႂ်ႈယူႇၸမ်ပဵၼ်ၽြႃးငိုၼ်းၽြႃးၶမ်းၵေႃႈယဝ်ႉဢႃႈ။ ၵၢဝ်ႇဝႃႈထိုင်တီႈမိူင်းဢိၼ်ႇတိယၼႆႉ တီႈၽြႃးပဵၼ်ၸဝ်ႈၵိူတ်ႇလႄႈသင်၊ တီႈၽြႃးပဵၼ်ၸဝ်ႈ လႆႈသပ်ႉပၺ်ႇၺုတၺၢၼ်ႇလႄႈသင်၊ တီႈၽြႃးပဵၼ်ၸဝ်ႈႁဝ်းႁေႃးထမ်ႇမသဵတ်ႈၸႃႇၼၼ်ႉလႄႈသင်၊ တီႈၽြႃးပဵၼ်ၸဝ်ႈဢဝ်ပရိၼိပ်ႉပၢၼ်ႇၼၼ်ႉလႄႈသင်ၼႆၵေႃႈ ဢမ်ႇၶိုၼ်ႈၸိုဝ်ႈဝႃႈ ၵႂႃႇႁႃၽြႃးဝႃႈ။ ပေႃးၼင်ႈလပ်းတႃၽႃႇဝၼႃႇ ယႅၵ်ႉတူၺ်းတင်ႈတႄႇၸိၵ်းႁူဝ်တေႃႇပၢႆတိၼ် ဢၼ်လႂ်သဵၼ်ႈဢၼ်လႂ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ မၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆးသဵင်ႈသဵင်ႈၼႆ။ ဢၼ်ၼၼ်ႉပွင်ႇဝႃႈ ၽူမ်ႇၺႃးၽြႃးသေႇသေႇဝႃႈၼၼ်။ ၼႆႉၽြႃးပဵၼ်ၸဝ်ႈၵေႃႈဝႃႈဝႆႉ မိူဝ်ႈတီႈဢဝ်ပရိၼိပ်ႉပၢၼ်ႇၼၼ်ႉ။ သမ်ႇမႃႇသမ်ႇပုတ်ႉထၼႆႉ တူဝ်တႅၼ်းၽြႃးပဵၼ်ၸဝ်ႈၼၼ်ႉ ပဵၼ်သင်လႃႇ။ သမ်ႇမႃႇတိတ်ႉထိ။ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်ၸဵပ်း၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ၸဵပ်းၼၼ်ႉပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်ၸဵပ်း ၵႅၼ်ႇတူင်ႉတွၼ်ႈ ၼႄးသၢၼ်ႇ သၼ်ႇဝႆ ၶူမ်းတႆႇ မႆႈ ၵတ်းဢွၼ်ႇၶႅင် သူႉတုမ် ၸပ်းယၢႆႈ ၸိုၼ်းယွတ်ႇ ပဵၼ်လူႉ။ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုၼ်းယွပ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ထမ်းမီးႁၼ်ၼႃႇ သမ်ႇမႃႇတိတ်ႉထိ ပွင်ႇဝႃႈ ထမ်းမီးႁၼ်။ ႁၼ်သင် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ ၼႆႉ ပေႃးမီးသွင်ဢၼ်ၼႆႉၼႆ ပွင်ႇဝႃႈ ထူပ်းၺႃးၽြႃးဝႃႈ မိူၼ်ၼင်ႇ ၽြႃးပဵၼ်ၸဝ်ႈၼႆႉ မႃးယူႇၸမ်ႁဝ်းလႄႈ သွၼ်ႁဝ်းဝႃႈ။ ဢၼ်ၼႆႉ ႁဝ်းပွင်ႇၸႅင်ႈလႅင်းသႂ်ၼႆႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ဢဝ်ၼင်ႇပဵၼ်တူဝ်ၽြႃးတႄႉတႄႉ ပဵၼ်တူဝ်ပရမတ်ႉတႄႉတႄႉ။ ပေႃးၸွမ်းသဵၼ်ႈတၢင်းဢၼ်ၼႆႉၼႆႉ ႁၼ်လႄႈဝူၼ်ႉ ဝူၼ်ႉလႄႈႁၼ်ယူႇတိၵ်းတိၵ်းၼႆၸိုင် ဝၼ်းၼိုင်ႈဝၼ်းၼိုင်ႈၵေႃႈ မၼ်းတေႁွတ်ႈၵႂႃႇ။ ၵူၺ်းၵႃႈ ပေႃးၵႂႃႇႁၼ်ၵႂႃႇဝူၼ်ႉ လွင်ႈတီႈမၼ်းလႆႈလွင်ႈလႆႈတႃ တီႈမၼ်းပဵၼ်တြႃးတႄႉၵေႃႈ ဢမ်ႇၸႂ်ႈၼၼ်ႉၼၼ်ႉတႄႉ ဝူၼ်ႉတေႃႇထိုင်တၢႆၵေႃႈ မၼ်းဢမ်ႇႁွတ်ႈၼင်ႇၵဝ်ႇ ၼိပ်ႉပၢၼ်ႇဝႃႈၼၼ်ႉ။ ၵူၺ်းၵႃႈ တႃႇတေဝူၼ်ႉႁိုင် ပေႃးမၢၼ်ႇမၢၼ်ႇ သိုဝ်ႈသိုဝ်ႈၸႂ်ႈၸႂ်ႈၼႆႉ ၼိုင်ႈ လူမ်းႁႅင်း၊ သွင် ၾႆးလုၵ်ႉ၊ သၢမ် လိၼ်ၶႅမ်ႇ၊ သီႇ ၼမ်ႉႁႅင်ႈ။ လူမ်းႁႅင်း ၾႆးလုၵ်ႉ ၶဝ်ႈသုၵ်း ၼမ်ႉႁႅင်ႈ။ လွင်ႈတၢင်းႁၼ် လွင်ႈတၢင်းဝူၼ်ႉႁဝ်းၵေႃႈ ႁႂ်ႈမၼ်းသူၼ်းလီလီဢႃႈ။ လူမ်းၶႂ်ႈမႃးၵိူဝ်ၵေႃႈ ပွႆႇမၼ်း၊ ၾႆးၶႂ်ႈလုၵ်ႉၵိူဝ်ၵေႃႈ ပွႆႇမၼ်း၊ လိၼ်ၶႂ်ႈၶႅင်ၵေႃႈ ပွႆႇမၼ်း၊ ၼမ်ႉၶႂ်ႈႁႅင်ႈၵေႃႈ ပွႆႇမၼ်း။ ဢမ်ႇသၼ်ႇ ဢမ်ႇၶွၼ်း ဢမ်ႇယုၵ်ႉ ဢမ်ႇယၢႆႉ ဢမ်ႇၶၢႆႉ ဢမ်ႇၼိုင်။ ၵိုင်ႇတၢၼ်ႇဝႃႈ လွင်ႈတၢင်းႁၼ်ၼႆႉ မၢၼ်ႇမႅၼ်ႈသိုဝ်ႈၸႂ်ႈတႄႉ၊ လွင်ႈတၢင်းဝူၼ်ႉၼႆႉ မၢၼ်ႇမႅၼ်ႈသိုဝ်ႈၸႂ်ႈတႄႉ။ ထမ်းမီးႁၼ် ႁၼ်တုၵ်ႉၶတႄႉ။ ၵႂႃႇဢဝ်ဢၼ်လႂ်ယိုတ်းၵပ်း ၵပ်းဢၼ်လႂ်ၵေႃႈ မၼ်းပဵၼ်တုၵ်ႉၶမူတ်းမူတ်းၵၼ်ၼႃႇ ပေႃးလီဝႃႈတႄႉတႄႉမၼ်း။ ဢၼ်ႁဝ်းဝူၼ်ႉၵႂႃႇ ၵူႈၸိူဝ်ႉၵူႈလွင်ႈ ၵႃႈဝၢင်းၵႃႈပဵၼ်ၼၼ်ႉ မၼ်းပဵၼ်ၵွင်တုၵ်ႉၶမူတ်းမူတ်းၼႃႇ၊ မၼ်းပဵၼ်သုၶတႄႉလူး။ ဝူၼ်ႉလႆႈလီလီ ဝူၼ်ႉဢၼ်လႂ် ၶုၵ်းၸႂ်လႆႈဢၼ်လႂ်ၵေႃႈ တီႈယဝ်ႉမႃးၵေႃႈ ပဵၼ်တုၵ်ႉၶမူတ်းမူတ်းၼႆႉ။ ဝူၼ်ႉလႆႈလီလီဢႃႈ။ ၸင်ႇဝႃႈ ထမ်းမီးႁၼ် ႁၼ်တုၵ်ႉၶၼၼ်ႉၼႃႇ။ ၼႂ်းလေႃးၵတင်းမူတ်းတင်းသဵင်ႈၼႆႉ ၼႂ်းသၸ်ႉၸဝလႃႇတင်းမူတ်းတင်းသဵင်ႈၼႆႉ ၼႂ်းရုပ်ႈၼၢမ်ႇၶၼ်ႇထႃႇတင်းမူတ်းတင်းသဵင်ႈၼႆႉ မၼ်းပဵၼ်တုၵ်ႉၶမူတ်းမူတ်း။ မၼ်းထုၵ်ႇလီၵႂႃႇယိုတ်းယပ်းၵပ်းမၼ်ႈဝႆႉဝႃႈ ပဵၼ်ႁဝ်း မီးႁဝ်း ပဵၼ်ၶၼ်ႇထႃႇၶွင်ႁဝ်းၼႆႉၼႃႇ တီႈပွင်ႇမၼ်းၼႆႉဝႃႈၼၼ်ႉၼႃႇ။ တၢင်းထမ်းမီးႁၼ်ၼၼ်ႉဝႃႈၼၼ်ႉ ထမ်းၸႂ်ႁူႉ ႁူႉဝႃႈ ၵူႈၸိူဝ်ႉၵူႈလွင်ႈၼၼ်ႉ ဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈဢၼ်ၼႆႉ မၼ်းပဵၼ်ဢၼတ်ႉတၼႃႇ။ ပွင်ႇဝႃႈ ထမ်းမီးႁၼ် ထမ်းၸႂ်ႁူႉ ပေႃးလႆႈထွမ်ႇလႆႈငိၼ်း လႆႈၵျၢင်ႉတိုဝ်းၵမ်ၸိူင်ႉၼၼ်ယဝ်ႉၼႆၸိုင် ထူပ်းဝႃႈ ၽြႃးၸဝ်ႈ လႆႈထူပ်းလႆႈၺႃး။ ၼႆႉႁဝ်းမႃးၶိုတ်းၺႃးသူႇၽြႃးပဵၼ်ၸဝ်ႈ သူႇတီႈသၢမ် ယင်းတိုၵ်ႉမီးယူႇ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထ။ မိူၼ်ၼင်ႇႁဝ်းဝႃႈၼၼ်ႉ သမ်ႉပဵၼ်မဵဝ်းႁိုဝ်လႃႇ တႃႇတေပဵၼ်သႃႇဝၵ ၽြႃးပဵၼ်ၸဝ်ႈၼၼ်ႉ ပဵၼ်ပၵတိ ပၵတိသႃႇဝၵ။ ပၵတိသႃႇဝၵ ဢၼ်ဝႃႈၼၼ်ႉ မီးမၵ်းၶၼ်း တေလႆႈသၢင်ႈပႃႇရမီႇၵႃႈႁိုဝ် မွၵ်ႈၵႃႈႁိုဝ် ၸင်ႇတေလႆႈ ၸင်ႇတေတဵမ် ဢမ်ႇဝႃႈဝႆႉ။ ၼႂ်းပိုၼ်း ၼႂ်းလိၵ်ႈ ၼႂ်းလၢႆးၵေႃႈ ဢမ်ႇဝႃႈဝႆႉ။ လူဝ်ႇလႆႈမီးလွင်ႈတၢင်းႁတ်းႁၢၼ်ၵူၺ်း၊ မီးလွင်ႈတၢင်းယုမ်ႇယုမ်ႇယမ်ယမ်ဝႆႉၵူၺ်း၊ မီးလွင်ႈတၢင်းဢၼ်ႁၼ်မၢၼ်ႇမႅၼ်ႈလႄႈ ဝူၼ်ႉမၢၼ်ႇမႅၼ်ႈၵႂႃႇတိၵ်းတိၵ်း။ ၵမ်းလိုၼ်းသုတ်းမႃးၼႆႉ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းၼၼ်ႉ မၼ်းတေတူၵ်းလူင်းၵႂႃႇ၊ မၼ်းတေၵေႇဝဝ်ဝၢင်းၼႆႉ ပေႃးတေႃႇထိုင်မၼ်းပေႃးတူၵ်းၵႂႃႇ။ မိူဝ်ႈၼၼ်ႉမႃး လွင်ႈတၢင်းႁၼ်မၢၼ်ႇမႅၼ်ႈလႄႈ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ ၶဝ်ႈၵႂႃႇတႅၼ်းတီႈမၼ်းၼႃႇ။ ပေႃးၶဝ်ႈတႅၼ်းတီႈမၼ်းယဝ်ႉၼႆ လွင်ႈတၢင်းႁၼ်ၽိတ်းမႃးသေႇသေႇၼၼ်ႉၼႆႉၵေႃႈ မၼ်းႁၢႆပႅတ်ႈလႃႈ။ ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ တေႃႇတိုၵ်းသႂ်ႇလွင်ႈတၢင်းႁၼ်ၽိတ်း၊ ဢဝ်လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼႆႉ တေႃႇတိုၵ်းသႂ်ႇလွင်ႈတၢင်းဝူၼ်ႉၽိတ်း မၼ်းၵေႃႈမီးၵၼ်ၼႆႉ ၵၢၼ်ႁဵတ်းၵၢၼ်မႃးၼႆႉ။ ၵူၺ်းၵႃႈ မၼ်းမီးၵၼ်ၼႆႉၵူၺ်းၼႆၵေႃႈ ပရိယေႇ ၵိရိယႃႇ ပရိယေႇ ၵိလေႇသႃႇၼႆႉ မၼ်းၼမ် မၼ်းၵဝ်း မၼ်းယႃႉ ၵူႈၸိူဝ်ႉၵူႈၽၢႆႇလူး။ မၼ်းႁႅင်းသၢင်ႈပွင်ဢၼ်ၼႆႉ ပေႃးဝႅတ်ႈတူဝ်ႁဝ်းမူတ်းၼႃႇ ၵိလေႇသႃႇၼၼ်ႉ ပေႃးႁဝ်းဢမ်ႇႁူႉဢၼ်တၼ်းမၼ်းၼႆႉ မၼ်းလၼ်ႇၶဝ်ႈၵူႈၽၢႆႇဢႃႈ။ ပေႃးႁဝ်းလိုမ်းတူဝ်လိုမ်းႁၢင်ႈၼႆ ၵမ်းဝႆႉဢႃႈ မၼ်းၼၼ်ႉတိတ်းဝႆႉတိၵ်းတိၵ်းဢႃႈ။ မၼ်းမိူၼ်ၼင်ႇမႄႈလဵပ်ႈ မိူၼ်ၼင်ႇသၼႅၵ်ႈ မိူၼ်ၼင်ႇမႄႈလဵပ်ႈၼၼ်ႉၼႃႇ။ ပေႃးလိုမ်းတူဝ် ပေႃးၵႂႃႇၸမ်လဵပ်ႈၵေႃႈ လဵပ်ႈၼႆႉ လၼ်ႇမႃးတိတ်းၼၼ်ႉၼႃႇ ၵႃႈၸူဝ်ႈတေဢဝ်ဢွၵ်ႇၼၼ်ႉ ငၢႆႈငၢႆႈ။ ပေႃးမၼ်းၼမ်ၶိုၼ်ႈ ၼမ်ၶိုၼ်ႈမႃးၵေႃႈ ၵီႈဢွၵ်ႇယၢပ်ႇ။ ၵေႃႈၼၼ်ႉၼႃႇ ဢၼ်ၼႆႉ ပွင်ႇဝႃႈ ႁဝ်းလႆႈမႃးထူပ်း ၸင်ႇဝႃႈ ဝိပသ်သၼႃႇၼႆႉၼႆႉ ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယဝ်ႉ ဢမ်ႇလၢႆၶၢႆႉ။ ၵူၺ်းၵႃႈ တႃႇမၼ်းတေပွင်ႇၸႂ်ၼႆႉ မၼ်းယၢပ်ႇၼႃႇ။ သမထ ႁဵတ်းယၢပ်ႇ လႆႈယၢပ်ႇ ပဵၼ်ယၢပ်ႇ လႆႈယဝ်ႉ သမ်ႉလၢႆၶၢႆႉငၢႆႈ။ ယူႇလၢႆလႄႈ ၵူၼ်းတႃႇတေလႆႈသမထၼႆႉ တူၺ်းလူး ၼႂ်းမိူင်းႁဝ်းတင်းသဵင်ႈၼႆႉ ယၢမ်ႈပႆႇႁၼ်မီးတီႈလႂ်တူၺ်းလူး၊ တီႈလႂ် ဢၽိၺ်ႇၺႃႇၼႆႉ ဝိၼ်ၵႂႃႇ။ ပေႃးပိူၼ်ႈလႆႈတႄႉၵေႃႈ ပိူၼ်ႈယူႇၸွမ်းဝၢၼ်ႈၸွမ်းမိူင်းဢႃႈ၊ ပိူၼ်ႈယူႇၸွမ်းဝၢၼ်ႈၸွမ်းမိူင်း ယူႇၸွမ်းၵူၼ်းမၼ်းသုၵ်ႉသၵ်ႉၼႃႇ။ ဢၼ်ပိူၼ်ႈလႆႈတႄႉတႄႉၼႆႉ ပိူၼ်ႈၵေႃႈယူႇမိူင်း ယူႇပႃႇႁိမဝုၼ်ႇတႃႇပုၼ်ႉၼႃႇ။ တူဝ်ဢဝ်ၼႂ်းပိုၼ်းၽြႃးပဵၼ်ၸဝ်ႈႁေႃးဝႆႉၵေႃႈ ပေႃးၼၼ်ၵေႃႈ ယူႇတီႈၶုၼ်မိူင်း တီႈဢၼ်ၸွမ်းတြႃး ၶုၼ်မိူင်းတီႈမီးဢႃႇၼႃႇဢမ်းၼၢတ်ႈ ဢၼ်တဵၵ်းတဵင်ပိူၼ်ႈၼၼ်ႉ ၶဝ်ၵေႃႈ ၵႂႃႇၶျွတ်ႈဢဝ် ၵႂႃႇယူႇၼႂ်းသူၼ်သိူဝ်းလႄႈ ၶဝ်ၵေႃႈသမ်ႉလူဝ်ႇသၢင်ႈပႃႇရမီႇၶိုၼ်းၼင်ႇၵဝ်ႇ။ ဢၼ်ပိူၼ်ႈလႆႈသမထၼၼ်ႉ ၶဝ်မီးလွင်ႈတၢင်းယိူင်းဢၢၼ်းဝႆႉၼင်ႇၵဝ်ႇ။ ၵႂႃႇၶျွတ်ႈဢဝ်ၶုၼ်မိူင်း၊ ပေႃးၶုၼ်မိူင်းလီယဝ်ႉၵေႃႈ ၵူၼ်းၼႂ်းလူၵ်ႈၵမ်ႇၽႃႇၵေႃႈလီယဝ်ႉၼႃႇ။ မၼ်းမီးတီႈၵူၼ်းၼႆႉလူး၊ မၼ်းမီးတီႈမိူင်း မၼ်းမီးဝၢၼ်ႈမီးမိူင်း၊ မၼ်းမီးတီႈၵူၼ်းၼႃႇ။ ၵူၼ်းလႂ်မီးဢႃႇၼႃႇဢမ်းၼၢတ်ႈယႂ်ႇ ၵူၺ်းၵႃႈသမ်ႉမိူၵ်ႈၼႆၵေႃႈ ၵူၼ်းဝၢၼ်ႈၵူၼ်းမိူင်း ၵူၼ်းလူၵ်ႈၵမ်ႇၽႃႇၵေႃႈ တုၵ်ႉၶယွၼ်ႉမၼ်းမူတ်းဢႃႈ။ ၵေႃႉလႂ်မီးဢႃႇၼႃႇဢမ်းၼၢတ်ႈယႂ်ႇ သမ်ႉမေႃႁၵ်ႉၶႃႈဝၢၼ်ႈၵူၼ်းမိူင်း၊ မေႃႁၵ်ႉဢၼ်တူဝ်မီး ဢႃႇယုသၢႆၸႂ် တဵၵ်းတဵင်ပိူၼ်ႈၸိူဝ်းၼႆႉ။ ပေႃးဝႃႈ ဢႃႇၼႃႇဢမ်းၼၢတ်ႈ ၵႂႃႇတူၵ်းမိုဝ်းၶဝ်ၼႆ ၵူၼ်းၼႂ်းလူၵ်ႈၵမ်ႇၽႃႇ ၵူၼ်းၼႂ်းလုမ်ႈၾႃႉ ၵူၼ်းဝၢၼ်ႈလႂ်မိူင်းလႂ်ၼႆၵေႃႈ တုၵ်ႉၶသဵင်ႈသဵင်ႈဢႃႈ။ ၵွပ်ႈပိူဝ်ႈၼၼ် ၸဝ်ႈမျၢတ်ႈၼၼ်ႉ ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆၵေႃႈ ပိူၼ်ႈလူဝ်ႇၶျွတ်ႈဢဝ်ဢၼ်ၼႆႉ။ ပေႃးဢမ်ႇၶျွတ်ႈလႆႈၼႆ ပွင်ႇဝႃႈမၼ်းဢမ်ႇမျၢတ်ႈဢႃႈ။ ဢၼ်မျၢတ်ႈၼႆႉၵေႃႈ ပိူၼ်ႈလူဝ်ႇလႆႈၶျွတ်ႈလႆႈ ၸင်ႇလႆႈမျၢတ်ႈ။ ၽြႃးပဵၼ်ၸဝ်ႈၼႆႉ မိူဝ်ႈတိုၵ်ႉပဵၼ်ၸဝ်ႈယသေႇၵေႃႈ ပဵၼ်ၸိူင်ႉၼၼ်တိၵ်းတိၵ်းလူး။ ၶုၼ်ႁေႃၶမ်းမိူၵ်ႈလိူင်ႇၼႃႇ ယူႇၸွမ်းထမ်း ယူႇၸွမ်းတြႃးၼႆႉ ၼေႃႇဢလွင်းၶဝ် ပေႃးလႆႈမႃးၶျွတ်ႈၼၼ်ႉၼႃႇ။ ဢဝ်လွၵ်းလၢႆးၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်လႄႈ ၸႂ်တေဢူၼ်ႈတေဢွၼ်ႇ ၼင်ႇႁိုဝ်လႄႈ တေပွၵ်ႈၶိုၼ်းၸွမ်းတြႃးၶိုၼ်း။ လူဝ်ႇမေႃႁၵ်ႉၶႃႈဝၢၼ်ႈၵူၼ်းမိူင်း လူဝ်ႇယူႇၸွမ်းထမ်း 10 ပိူင် တီႈဢၼ်ၶိူင်ႈတိုဝ်းၵမ်ၶုၼ်ၶဝ်ႁဵတ်းၼၼ်ႉ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ပဵၼ်ၸဝ်ႈမျၢတ်ႈတႄႉ။ ပေႃးပိူၼ်ႈမျၢတ်ႈတႄႉယဝ်ႉၼႆၵေႃႈ ပိူၼ်ႈၵေႃႈပုၼ်ႉဢႃႈ။ ပေႃးပဵၼ်ၵူၼ်းတီႈဢွင်ႇသမထၼၼ်ႉၼႆ ၶဝ်ဢမ်ႇမၢႆယူႇၸွမ်းၵူၼ်းႁဝ်းလႆႈ။ ၵႂႃႇယူႇပႃႇႁိမဝုၼ်ႇတႃႇပုၼ်ႉ ၵိၼ်မၢၵ်ႇမႆႉႁူဝ်မၼ်း ဢမ်ႇၶႂ်ႈလႆႈၸိုဝ်ႈလႆႈသဵင် ဢမ်ႇၶႂ်ႈမီးၼႃႈမီးတႃသင်ဢႃႈ။ ပေႃးတိုၵ်ႉတေလႆႈၶျွတ်ႈၼႆ မၼ်းၸင်ႇတေမႃး၊ ပေႃးၶျွတ်ႈလႆႈယဝ်ႉၼႆၵေႃႈ ပွၵ်ႈၶိုၼ်းဢႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ၸင်ႇဝႃႈ သမထဝႃႈၼၼ်ႉ မၼ်းငၢႆႈငၢႆႈ တႃႇတေလႆႈၼၼ်ႉ ပေႃးမၼ်းမီး ဢၵျွင်းဝၼ်းလင်ဝႆႉ။ ပေႃးမၼ်းလႆႈၼႆႉ မၼ်းပေႃးလႆႈတင်ႈတႄႇမိူဝ်ႈလဵၵ်ႉလဵၵ်ႉ ၶဝ်လႆႈဢၽိၺ်ႇၺႃႇ ၶဝ်ႁူႉၸၢတ်ႈလင်ၶဝ်ၶိုၼ်းၼႃႇ။ ပေႃးလႆႈၼႆႉ လႆႈတင်ႈတႄႇလဵၵ်ႉလဵၵ်ႉ ပေႃးဝႃႈ ပေႃးၼၼ်ႉ ယၢမ်ႈလႆႈသမထၼၼ်ႉ တင်ႈတႄႇလဵၵ်ႉလဵၵ်ႉၵေႃႈ ၶဝ်ပေႃးလႆႈဢၽိၺ်ႇၺႃႇၶဝ်ဝႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ယူႇလၢႆလႄႈ မၼ်းႁဵတ်းယၢပ်ႇ လႆႈယၢပ်ႇ ပဵၼ်ယၢပ်ႇ။ ပေႃးပဵၼ်ယဝ်ႉ သမ်ႉလၢႆႈၶၢႆႉငၢႆႈဝႃႈ။ သမထၼႆႉ မၼ်းမေႃတူၵ်းဝႃႈ။ ပေႃးယူႇယူႇမႃးၼႆ သၢၼ်ၼႆႉ မေႃတူၵ်းဝႃႈ။ မေႃတူၵ်းၸိူင်ႉႁိုဝ်ၼႆ မိူဝ်ႈပူၼ်ႉမႃးၼၼ်ႉၼႆ မိူဝ်ႈၽြႃးပဵၼ်ၸဝ်ႈ ယင်းတိုၵ်ႉယူႇသဝ်းတီႈမိူင်းသႃႇဝတ်ႉထိ ဝတ်ႉၸေႇတဝုၼ်ႇ ၽႃႇၼထပိၼ်ႇ သထေးလႆႈလူႇတၢၼ်းဝႆႉၼၼ်ႉၼႆႉ တေႃႈလဵဝ်မီးၸဝ်ႈပႃးၼိုင်ႈဝႃႈ။ ဝုၼ်ၸဝ်ႈပႃးၼၼ်ႉၼႃႇ ယူႇယူႇၵႂႃႇတုင်းသွမ်းတိၵ်းတိၵ်းလႄႈ သမ်ႉၵႂႃႇၶုၵ်းၸႂ်လႆႈမေးၵဝ်ႇဢႃႈ။ မိူဝ်ႈၶဝ်တိုၵ်ႉတႄႇၼႃႈႁိူၼ်းၵၼ်ႁိုဝ် ထိုင်ဝၢႆးသေသႃႇသၼႃႇ ၽြႃးပဵၼ်ၸဝ်ႈမႃးယဝ်ႉၼႆၵေႃႈ သမ်ႉၶိုၼ်းၶဝ်ႈမႃးၼႂ်းသႃႇသၼႃႇၼၼ်ႉၼႃႇ။ ပိူၼ်ႈဢွၼ်ၵၼ်ၶဝ်ႈပဵၼ်ပွႆးပဵၼ်လၢမ်းလူင်ဝႃႈ။ မိူဝ်ႈၽြႃးပဵၼ်ၸဝ်ႈတိုၵ်ႉပေႃႇမႂ်ႇၼႆႉ မၼ်းပဵၼ်ၶၢဝ်းယၢမ်း ႁႃတၢင်းလီၼၼ်ႉ ၽႂ်ၵေႃႈၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈဝႃႈ။ ပေႃးၵႆႉၵႂႃႇၼႆႉ မၼ်း ပေႃးၵႂႃႇတုင်းသွမ်းတုင်းသင် ၵႆႉၵႆႉႁၼ်ယူႇသေႇသေႇၼၼ်ႉၼႃႇ ၸႂ်ဢမ်ႇလီဝႃႈၵမ်းၼႆႉ။ ပေႃးၸႂ်ဢမ်ႇလီယဝ်ႉၼႆ ၶႂ်ႈထၢၵ်ႈဝႃႈ။ ၶႂ်ႈထၢၵ်ႈၼႃႇဝႃႈ။ ပေႃးၶႂ်ႈထၢၵ်ႈယဝ်ႉၼႆၵေႃႈ ၽြႃးပဵၼ်ၸဝ်ႈၸင်ႇတေႁွင်ႉမၼ်းမႃးဝႃႈ ၸိူဝ်းလႃႇ ၸဝ်ႈႁဝ်းဢမ်ႇပျေႃႇႁႃႉ ယူႇၼႂ်းသႃႇသၼႃႇ ဢမ်ႇပျေႃႇမူၼ်ႈႁႃႉၼႆဝႃႈ။ ၸႂ်ႈၶႃႈ ပဵၼ်ၶႂ်ႈထၢၵ်ႈတႄႉၼႆဝႃႈ ဢမ်ႇပျေႃႇမူၼ်ႈဝႃႈ။ ၵွပ်ႈပိူဝ်ႈသင်ဢေႃႈ မၼ်းၵေႃႈသမ်ႉၶိုၼ်းၶႆႈၼႆ ၵွပ်ႈပိူဝ်ႈမေးၵဝ်ႇၶႃႈပႄႉဢေႃႈၼႆဝႃႈ ၶႃႈၶုၵ်းၸႂ်လႆႈတိၵ်းတိၵ်းၼႆဝႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈလႆႈဢမ်ႇထၢၵ်ႈ လႆႈဢမ်ႇပဵၼ်ၶႃႈယဝ်ႉၼႆဝႃႈ။ ၽြႃးပဵၼ်ၸဝ်ႈၸင်ႇလႆႈဝႃႈ မၼ်းဢမ်ႇၸႂ်ႈၸၢတ်ႈၼႆႉၵူၺ်း လုၵ်ႈႁၵ်ႉၵဝ်ၼႆဝႃႈ။ ၸၢတ်ႈလင်ပၢင်ၵွၼ်ႇမႃးၵေႃႈ မိူဝ်ႈလူႉသိၼ်ယွၼ်ႉမၼ်းဢေႃႈၼႆဝႃႈ။ မိူဝ်ႈပဵၼ်ၵူၼ်းၵတ်ႉၶႅၼ်ႇၵေႃႉၼိုင်ႈဢေႃႈၼႆဝႃႈ။ မိူဝ်ႈပေႃးလႆႈလူႉသိၼ်ယွၼ်ႉမၼ်းဢေႃႈၼၼ်ႉၼႆဝႃႈ။ ဝႃႈၸိူင်ႉၼၼ်ဝႃႈ။ ၽြႃးပဵၼ်ၸဝ်ႈဝႃႈ မၼ်းၸႂ်ႈၸၢတ်ႈၼႆႉၵူၺ်းၼႆဝႃႈ ဢၼ်ႁဵတ်းႁႂ်ႈမိူဝ်းလူႉသိၼ်ၼႆႉ ႁဵတ်းမိူဝ်းၶႂ်ႈထၢၵ်ႈၼႆႉ မၼ်းၸႂ်ႈၸၢတ်ႈၼႆႉၵူၺ်းဝႃႈ ၸၢတ်ႈလင်ပၢၼ်ၵွၼ်ႇၵေႃႈ ယၢမ်ႈမီးဢိူဝ်ႈၼႆဝႃႈ။ သမ်ႉၶႂ်ႈယိၼ်းဝႃႈၵမ်းၼႆႉ ဢေႃႈ မီးၸိူဝ်းၶႃႈလႃႇ ၽြႃးပဵၼ်ၸဝ်ႈၼႆ။ ၽြႃးပဵၼ်ၸဝ်ႈ ၸင်ႇတေႁေႃးၼႆၵေႃႈ ထိုင်မိူင်းလႅင်းမႃးၵေႃႈ မၼ်းၵေႃႈ ဢွၵ်ႇမႃးပဵၼ်ယသေႉ မိူင်းၼၼ်ႉၵေႃႈလႆႈ ဢၽိၺ်ႇၺႃႇသမႃႇပတ်ႉၵႂႃႇ။ ၵေႃႈၼႆ ယူႇႁိုင်ပဵၼ်ႁိုင်မႃးၼႆၼႆႉ ပူႇယသေႉၼၼ်ႉ မၼ်းသမ်ႉၵႆႉၵႆႉၵႂႃႇၽၢႆႇဝဝ်သေႇသေႇဝႃႈ တီႈႁိမ်းၼၼ်ႉ ပွင်ႇၵႂႃႇၽၢႆႇဝဝ်လီလီယဝ်ႉၼႆ ၸင်ႇလႆႈမီးၼႆႉ ၽၢၼ်းမႄႈတူဝ်ၼိုင်ႈဝႃႈ ၵႆႉၵႆႉမႃးၵိၼ် တီႈဢၼ်မၼ်းယဵဝ်ႈသေႇသေႇၼၼ်ႉဝႃႈ။ ယူႇယူႇ ႁဝ်းဢဝ်ၸတ်းတွင်ႉပႅတ်ႈဝႃႈ။ ၵေႃႈလႆႈ ပေႃးၸတ်းတွင်ႉဢွၵ်ႇမႃး သမ်ႉၵိူတ်ႇမႃး သမ်ႉပဵၼ်ၵူၼ်းဝႃႈ။ ပေႃးပဵၼ်ၵူၼ်းယဝ်ႉၼႆ မၼ်းၵေႃႈၵဵပ်းလဵင်ႉဝႆႉဝႃႈ။ ပေႃးထိုင်မိူဝ်ႈၶၢဝ်းယၢမ်းမၼ်းယႂ်ႇမႃးယဝ်ႉၼႆၵေႃႈ မွၵ်ႈဢႃႇယုတိုၵ်ႉပဵၼ်ဝၢဝ်ႇမႃးၼၼ်ႉၵႃႈ ပေႃႈမၼ်းၵေႃႈႁူႉဝႃႈ မၼ်းပႆႇယၢမ်ႈႁူႉၼၼ်ႉၼႃႇ လွင်ႈၵူၼ်းယိင်းၵူၼ်းၸၢႆးၸိူဝ်းၼၼ်ႉၼႃႇ။ မၼ်းၵေႃႈယူႇၸွမ်းပေႃႈမၼ်းၵႂႃႇၸိူင်ႉၼၼ်။ ပေႃႈမၼ်းၸင်ႇလႆႈဢွၼ်ၵႂႃႇတီႈပႃႇႁိမဝုၼ်ႇတႃႇ တီႈၸဝ်ႈယသေႉပိူၼ်ႈၸၢင်ႈတိုဝ်းၵမ်ၼၼ်ႉ ဢွၼ်ၵႂႃႇတီႈၼၼ်ႈ။ ပေႃးဢွၼ်ၵႂႃႇတီႈၼၼ်ႈယဝ်ႉၼႆ မၼ်းၸင်ႇလႆႈၵႂႃႇၼႄ မၢၵ်ႇမႆႉတီႈဢၼ်ပဵၼ်ႁၢင်ႈၵူၼ်းၼၼ်ႉဝႃႈ ၼႆႉ ပိူၼ်ႈႁွင်ႉမၵ်ႉၵလိၽူၼ်ၼၼ်ႉ ၵႂႃႇၼႄမၼ်းဝႃႈ ဢၼ်ၼႆႉ မဵဝ်းၸိူဝ်းၼႆႉၼႆႉ ပဵၼ်ယၢၼ်ႇသူႇလူင် လုၵ်ႈတွင်းဝႆႉၼႃႇၼႆဝႃႈ။ ၶဝ်မႃးဢုပ်ႇမႃးလၢတ်ႈမႃးသင်ဝႆႉယဝ်ႉ ယႃႇပေၵႂႃႇၸွမ်းၶဝ် ယႃႇပေၸွမ်းၸႂ်ၶဝ်ဢႃႈ။ မၼ်းၸၢင်ႈယႃႉလုၵ်ႈႁဝ်း သုမ်းၸၢတ်ႈပၢၼ်ၼႆဝႃႈ။ တွင်းဝႆႉလီလီဝႃႈ ပေႃးဝၼ်းၼႃႈမႃး ပေႃးပေႃႈဢမ်ႇလီမႃးၼႆၼႆဝႃႈ။ ဝႃႈၸိူင်ႉၼၼ် ႁင်းလုၵ်ႈမၼ်းမႃး ၸူၼ်းၵႂႃႇလႄႈ ႁင်းလီၼႃႇဝႃႈ။ ၵေႃႈလႆႈထိုင်ပွၵ်ႈမႃးယဝ်ႉၼႆ မၼ်းၵေႃႈၸၢင်ႈတြႃးၼႆႉ ၸၢင်ႈသမထၼႆႉ လႆႈဢၽိၺ်ႇၺႃႇဝႃႈ လႆႈၸၢၼ်ႇသမႃႇပတ်ႉပႅတ်ႇ။ သိၼ်သီႇလမၼ်းၼႆႉ ၵတ်ႉၶႅၼ်ႇပေႃးၵႃႈႁိုဝ်ၼႆ တီႈၶုၼ်သဵတ်ႈၸႃးၼႆႉ ပေႃးမႆႈဝႃႈ တီႈဢၼ်မၼ်းယူႇၼၼ်ႉ တီႈဢၼ်ၼင်ႈမၼ်းၼၼ်ႉ တီႈၽႅၼ်ႇဢၼ်တီႈၶုၼ်သဵတ်ႈၸႃး ၶုၼ်မႃႇၶၢၼ်ႉၼင်ႈၼၼ်ႉ မၼ်းၼူၼ်းၼႃႇဝႃႈ တီႈၼၼ်ႈ ၵိုင်ႉၵၢင်ႉၶႅင်ပႅတ်ႈဝႃႈ ၵိုင်ႉၵၢင်ႉမႆႈႁွၼ်ႉၵႂႃႇၵမ်းလဵဝ်ဝႃႈ။ ပေႃးမၼ်းမုင်ႈတူၺ်းၵႂႃႇၼႂ်းလေႃးၵၼၼ်ႉ ၵႂႃႇႁၼ် ၸဝ်ႈယသေႉၼႆႉ မၼ်းၵမ်သိၼ်ၶႅၼ်ႇၼႃႇဝႃႈ ပေႃႈမၼ်းၵေႃႈသဵင်ႈၵႂႃႇဝႃႈ။ ပေႃးမၼ်းၵမ်သိၼ်ၶႅၼ်ႇၼႃႇ မၼ်းသမ်ႉဝူၼ်ႉၼႂ်းၸႂ်မၼ်းဝႃႈ ၸဝ်ႈယသေႉဢွၼ်ႇၼႆႉ မၼ်းတေမႃးႁိမ်တီႈၵဝ်ၼႆၼႆဝႃႈ။ ပေႃးၵဝ်ဢမ်ႇၶိုင်ပွင်ၵၢၼ်ပၼ်မၼ်းတႄႉ ပေႃးမၼ်းတၢႆမႃးတႄႉ မၼ်းတေမႃးယူႇမိူင်းၽီဢႃႈ မၼ်းတေမႃးပေႉၵဝ်ဢႃႈၼႆဝႃႈ။ ၶုၼ်သဵတ်ႈၸႃး ၵူဝ်ပိူၼ်ႈမႃးပေႉၼင်ႇၵဝ်ႇဢႃႈ။ မၼ်းၸင်ႇတေပၼ်တႃႇဝုၼ်ႇၼၢင်းၽီၵေႃႉၼိုင်ႈ ႁၢင်ႈလီၼႃႇဝႃႈ။ မိူဝ်ႈၶႂ်ႈႁဵတ်းၸိူင်ႉၵေႃႈယဝ်ႉ မိူဝ်ႈၵေႃႈပႆႇယႃႉႁႂ်ႈသိၼ်မၼ်းလူႉဝႆႉၼႆဝႃႈ။ ပေႃးဝႃႈသိၼ်မၼ်းလူႉယဝ်ႉၵေႃႈ ပူၼ်ႉၽွၼ်းမၼ်းၼႆႉယဝ်ႉဢႃႈၼႆဝႃႈ။ ၶဝ်ၵေႃႈဝႃႈၵႂႃႇတိၵ်းတိၵ်း တိုၼ်းၽီၼႆႉ ပေႃးဢမ်ႇၵတ်းယဵၼ်လႆႈဝႃႈ ၼႂ်းမိူင်းၽီၼႆႉ သိၼ်မၼ်းၼႆႉ မၼ်းၵႅတ်ႇၶႅၼ်ႇဝႃႈၼၼ်ၼႃႇ။ လွင်ႈတၢင်းၼမ်ႉၵတ်ႉ ဢၼ်မၼ်းၸၢင်ႈတြႃးၼႆႉ လႆႈသမထၵႂႃႇ ၵွပ်ႈပိူဝ်ႈဝႃႈ ပေႃႈၵေႃႈသမ်ႉပဵၼ်ယသေႉၼႃႇ မၼ်းၵေႃႈလႆႈသင်ႇလႆႈသွၼ်ဝႆႉၵေႃႈ မၼ်းၵေႃႈလႆႈသမႃႇပတ်ႉလႄႈ သိၼ်သီႇလ ဢၼ်ၵတ်ႉၶႅၼ်ႇၶွင်မၼ်းၼႃႇ ဢၽိၺ်ႇၺႃႇမၼ်းၸိူဝ်းၼၼ်ႉ ႁွတ်ႈမႆႈၵႂႃႇထိုင်မိူင်းၽီပုၼ်ႉ ၽီၵေႃႈဢမ်ႇယိူၼ်ႉလႆႈ ၵူဝ်မႃးႁိမ် ၵူဝ်ဝႃႈမၼ်းမႃးႁိမ်တီႈၵႂႃႇ။ ပေႃးပဵၼ်ၼၼ် ဝႃႈမိူဝ်ႈလုၵ်ႈငဝ်ႈပိူင်မၼ်းတႄႉ မၼ်းပဵၼ်လႆႈ ပိူၼ်ႈပဵၼ်ၸဝ်ႈမျၢတ်ႈလူင် ပိူၼ်ႈမီးသိၼ်မီးထမ်းၼႆႉ သမ်ႉတေၶႃႈၼၢင်းၵႃႇယၼႆႉ ၶႃႈၶႅၼ်းတေတူၵ်းၼႃႇလၢႆး ၼႆဝႃႈ။ မၼ်းမီးမဵဝ်းၵႃႈ မိူဝ်ႈဢမ်ႇႁၼ်ထိုင်ၼႂ်းမိူင်းၽီႁဝ်းဢႃႈၼႆ ႁဝ်းတေပဵၼ်ဢၼ်မႆႈၵၼ် မူတ်းသဵင်ႈသဵင်ႈၵၼ်ၼႆ မၼ်းတေဢမ်ႇၵတ်းယဵၼ်လႆႈၼႆဝႃႈ။ မၼ်းမီးလွင်ႈဢၵျွင်းမၼ်း ၸိူင်ႉၼႆ ၶဝ်ၵေႃႈဝႃႈႁင်းမၼ်းၼႆၵေႃႈ မၼ်းၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵႃႈလႆႈႁပ်ႉပုၼ်ႈၽွၼ်းလူင်းမႃးဝႃႈ။ ပေႃးဝႃႈမၼ်းႁပ်ႉပုၼ်ႈၽွၼ်းလူင်းမႃးယဝ်ႉၼႆ မၼ်းမႃးပျႃးႁၢင်ႈၼႆဝႃႈ မႃးပျႃးၼႂ်းႁၢင်ႈၸဝ်ႈယသေႉဝႃႈ။ ပေႃးဝႃႈမၼ်းႁၼ်ယဝ်ႉၼႆၵေႃႈ ၵိုင်ႉၵၢင်ႉ ငိူဝ်ႈဢႃႈ မၼ်းလဵဝ်ဝႃႈၼၼ်။ ၸဝ်ႈယသေႉၼၼ်ႉ ၶွင်ၼၢင်းၽီမၼ်းႁၢင်ႈလီလူး မၼ်းလိုမ်းဢဝ် ဢမ်ႇၶုၵ်းၸႂ်လႆႈဝႃႈ ပေႃႈမၼ်းသင်ႇဝႆႉၼၼ်ႉ မၼ်းဢမ်ႇၶုၵ်းၸႂ်လႆႈဢႃႈ။ ပေႃးမၼ်းဢမ်ႇၶုၵ်းၸႂ်လႆႈယဝ်ႉၼႆၵေႃႈ မၼ်းသမ်ႉလၢတ်ႈတေႃႇၼၢင်းၼၼ်ႉဝႃႈ ဢလူဝ်း ၼႂ်းမိူင်းၶူင်းၵၢင်ၼႆႉ ပႆႇႁၼ်ၽႂ်ႁၢင်ႈလီတၢၼ်ႇ မၼ်းၵေႃႈယွင်ႈယေႃးၼၼ်ႉၼႃႇ တင်ႈတႄႇသဵင်ၵူၼ်ႁူဝ် တင်ႈတႄႇၼႃႈတႃ တင်ႈတႄႇတူဝ်ၶိင်းၸိူဝ်းၼၼ်ႉ မၼ်းဝႃႈၼႆ ၵူႈၸိူဝ်ႉၵူႈလွင်ႈ မၼ်းၵေႃႈႁဵတ်းၵႅင်ႈမႃႇယႃႇၼၼ်ႉၼႃႇ ႁဵတ်းၵႅင်ႈဝႃႈ ၵုမ်ႇၵႃႈလၢတ်ႈ ၵုမ်ႇၵႃႈဝႃႈ တိၵ်းတိၵ်းၼႆဝႃႈ ၶႃႈၼၢင်းၼႆႉမိူဝ်းၼႆဝႃႈ ပေႃးပေႉၸႂ်ၵေႃႈမႃးၼႆ ဝႃႈၸိူင်ႉၼၼ်ၵႃႈ ၶႃႈၼၢင်းၼႆႉမိူဝ်း မၼ်းၵေႃႈႁဵတ်းၵႅင်ႈၼႆႉမိူဝ်းတႄႉဝႃႈ ၸဝ်ႈယသေႉၼႆႉ ဢမ်ႇၶၢမ်ႇလႆႈဝႃႈ လႅၼ်ႈၵႂႃႇၵႂႃႇၸၼ်ဢဝ်မိုဝ်းဝႃႈ ပေႃးၵႂႃႇၸၼ်ဢဝ်မိုဝ်းယဝ်ႉၼႆ ၼၢင်းယသေႉၵေႃႈဢုမ်ႈ ၵႂႃႇၸဝ်ႈယသေႉၼၼ်ႉဝႆႉ။ ပေႃးပဵၼ်ၼၼ်ယဝ်ႉၼႆၵေႃႈ မၼ်းၵေႃႈဝူၼ်ႉ ဢဝ်သီမၼ်းတူၵ်းပႅတ်ႈယဝ်ႉၼႃႇ။ ၵေႃႈၼႆ မၼ်းၵေႃႈဝူၼ်ႉထိုင်ၶုၼ်သေႇၸႃႇ ၵေႃႈၶုၼ်သေႇၸႃႇၼႆႉ ဢဝ်တဵင်းၶမ်းတဵင်းသင် ဢၼ်တီႈလုၵ်ႉၼႂ်းမိူင်းၽီၼႆႉ ဢဝ်မႃးႁၢင်ႈႁႅၼ်းဝႆႉၵမ်းလဵဝ်ဝႃႈ တီႈယူႇၶမ်းတဵင်း ဢၼ်တီႈၵူႇၼွၼ်းၼႆႉ ပဵၼ်ၶမ်းသဵင်ႈသဵင်ႈ တီႈယူႇတီႈသဝ်းမိူင်းၽီၼၼ်ႉ ဢဝ်မႃးႁၢင်ႈႁႅၼ်းဝႆႉၵမ်းလဵဝ်။ ယူႇယူႇ ပေႃးမႃးထိတိူဝ်ႉသႂ်ႇ ဢၼ်တူဝ်ၼၢင်းၽီၼႆႉ ဢဝ်မၼ်းတၢႆလိုမ်းၵႂႃႇၼႆႉ 3 ပီဝႃႈ။ ဢမ်ႇႁူႉတူဝ်ၼႆႉ လိုမ်းတူဝ်ၵႂႃႇ 3 ပီဝႃႈ။ ပေႃးမၼ်းလႆႈတိူဝ်ႉထိတူဝ်ၼၢင်းၽီၼၼ်ႉၵႂႃႇၵေႃႈ ၵေႃႈၼႆ ပေႃးမၼ်းတိုၼ်ႇမႃးထႅင်ႈၵမ်းၼႆႉ မၼ်းတေလႆႈၶုၵ်းၸႂ်လႆႈဝႃႈ ၵေႃႈၼႆ တီႈပေႃႈမၼ်းသင်ႇဝႆႉၼၼ်ႉ ဢူဝ်း သိၼ်ၵဝ်ၼႆႉ လူႉဝႃႈလူးၼႆ ၼႆဝႃႈ။ ဢၽိၺ်ႇၺၢၼ်ႇ သၼ်ႇသမ်ႇမဝႃႈ မၼ်းၵေႃႈတူၵ်းၵမ်းလဵဝ်ဝႃႈ။ ပေႃးဝႃႈမၼ်းလႆႈတိူဝ်ႉၼၢင်းယိင်းၼၼ်ႉၵေႃႈ မၼ်းပဵၼ်ၼၢင်းၽီလူး ဢဝ်မၼ်းႁႆႈဝႃႈၵမ်းၼႆႉ ဢဝ်မၼ်းပဵၼ်ၼမ်ႉႁူၼမ်ႉတႃလူး ၵွပ်ႈပိူဝ်ႈၵဝ်ဢမ်ႇထွမ်ႇၵႂၢမ်းပေႃႈၵဝ်ဝႃႈ။ ၵဝ်ပေႃးဢမ်ႇဝူၼ်ႉသေ မႃးတီႈလၢတ်ႈတေႃႇတီႈႁဵတ်းသင်ၵေႃႈ ပေႃႈၵဝ်ပေႃးသင်ႇပေႃးသွၼ်ဝႆႉယဝ်ႉၼႆ ၵဝ်ယင်းဢမ်ႇၶုၵ်းၸႂ်လႆႈၼႆ ဢၼ်ၼႆႉၼႆႉ ၵဝ်ၽိတ်းၵႂႃႇဝႃႈၼႆ ၼႆဝႃႈ။ မၼ်းၵေႃႈပဵၼ်ဢၼ်ႁႆႈဢၼ်ႁွင်ႉ ၼႃႇလႃႇလၢႆးလႄႈ ၵမ်းၼႆႉ ၼၢင်းၽီၼၼ်ႉသမ်ႉၵူဝ်ဝႃႈ ၵမ်းၼႆႉ ၵူဝ်ၸိူင်ႉႁိုဝ်လႃႇ ပေႃးဝႃႈမၼ်းၵိၼ်ယဝ်ႉၼႆ ၼႆႉ ၼၢင်းၽီၼႆႉ တေတုၵ်ႉၶ။ ၸဝ်ႈမႄႈၶဝ် ၸဝ်ႈယသေႉၶဝ်ၼႆႉ ပေႃးၶဝ်လႆႈၵိၼ်ယဝ်ႉၼႆ မၼ်းၵေႃႈသမ်ႉၵူဝ် ဢၼ်ၸဝ်ႈယသေႉၼၼ်ႉၵိၼ်ဝႃႈ။ ၵမ်းပေႃးမၼ်းၵိၼ်ၵဝ်ၼႆ ၵဝ်တေတူၵ်းၼႃႈလၢႆးၼႆ ၼႆဝႃႈ။ ပေႃးမၼ်းပၼ်ဢပျႅတ်ႈၵဝ်ၼႆ ၵဝ်တေဢမ်ႇၵတ်းယဵၼ်ဢဝ်ၼႆ ၼႆ ၵဝ်တေယွမ်းၼွမ်းမၼ်း ၵဝ်တေယွမ်းၽိတ်းၵႂႃႇၼႆဝႃႈ။ ဢေႃႈ ၸဝ်ႈယသေႉႁဝ်းၼႆဝႃႈ ၶႅၼ်းတေႃႈဝၢင်းၶႂၢင်းပၼ်ၼၢင်းသေၵမ်းၼႆဝႃႈ။ ၵွပ်ႈပိူဝ်ႈဝႃႈ မၼ်းမီးလွင်ႈမၼ်းၼႆ ၶႃႈၵေႃႈမႃးႁွတ်ႈတီႈၼႆႈယဝ်ႉၼႆ။ ၵွပ်ႈပိူဝ်ႈဝႃႈ သိၼ်ၸဝ်ႈႁဝ်းမၼ်ႈဝူၼ်ႉတီႈၼႃႇ တၢင်းၵတ်ႉၶႅၼ်ႇၸဝ်ႈႁဝ်းမၼ်ႈဝူၼ်ႉတီႈၼႃႇၼၼ်ႉ ႁဵတ်းႁႂ်ႈတီႈယူႇတီႈသဝ်းမိူင်းၽီၼႆႉ ပေႃးႁွၼ်ႉမႆႈဢဝ်သဵင်ႈသဵင်ႈ။ ၶုၼ်သေႇၸႃႇၼႆႉ ပေႃးဢမ်ႇယူႇလႆႈၼႆ ယွၼ်ႉပိူဝ်ႈၼၼ်ၼႆ ၶႃႈမီးပုၼ်ႈၽွၼ်း တႃႇတေမႃးယႃႉၸဝ်ႈႁဝ်းဢေႃႈ ၼႆဝႃႈ။ တႃႇတေမႃးႁဵတ်းသိၼ်ႁႂ်ႈၸဝ်ႈႁဝ်းလူႉဢေႃႈ။ ယွၼ်ႉပိူဝ်ႈၼၼ်ၼႆ ယႃႇပေပၼ်ဢပျႅတ်ႈတၢင်းၽိတ်းၶႃႈၵမ်း ၼႆဝႃႈ။ ၶႃႈလႆႈၽိတ်းပိူင်ႈၵႂႃႇၸိူင်ႉႁိုဝ်ၵေႃႈ ၶႅၼ်းတေႃႈၸဝ်ႈယသေႉႁဝ်း ဝၢင်းၶႂၢင်းပၼ်ၶႃႈၵမ်း ၼႆဝႃႈ။ ၸဝ်ႈယသေႉ ပေႃးမၼ်းတၼ်းႁူႉတူဝ်မႃးယဝ်ႉၵေႃႈ ၸူဝ်ႈၵႅပ်ႉဢွၼ်ႇၵမ်းလဵဝ်ၵေႃႈ လႆႈသၢၼ်ႇသမႃႇပၢတ်ႈၶိုၼ်းဝႃႈ။ မၼ်းၵေႃႈသမ်ႉၶတ်းၸႂ်လႄႈ ၼႂ်းၸူဝ်ႈၵမ်းၵေႃႈ သမ်ႉၶိုၼ်းလႆႈသၢၼ်ႇၶိုၼ်းလႄႈ ဢမ်ႇလူႉဢဝ်ဝႃႈ သမ်ႉပွၵ်ႈၶိုၼ်းမႃးလႆႈၶိုၼ်းဝႃႈ။ ပေႃးဝႃႈပွၵ်ႈၶိုၼ်းမႃးလႆႈၶိုၼ်းယဝ်ႉၼႆၵေႃႈ မၼ်းၸင်ႇတေဝႃႈ တေႃႇၼႆႉၵႂႃႇၼႆႉ ၵႂႃႇမွၵ်ႇဢေႃႈ ၶုၼ်ၽီသူၼၼ်ႉ ၼႆဝႃႈ။ ၵဝ်ဢမ်ႇၸႂ်ႈၶႂ်ႈလႆႈ ၼႆဝႃႈ မိူင်းၽီသူၼၼ်ႉ ၼႆဝႃႈ။ ၵဝ်ၸၢင်ႈတိုဝ်းၵမ် တႃႇတေၶႂ်ႈပူၼ်ႉမူၼ်ႉလွတ်ႈဢေႃႈ ၼႆ ဢမ်ႇၶႂ်ႈယူႇမိူင်းၽီၼၼ်ႉ။ ပေႃးဝႃႈမၼ်းၸၢင်ႈတိုဝ်းၵမ်ၼႆ မၼ်းလူဝ်ႇၵႂႃႇမိူင်းသၢင်ၼႆလူး၊ မၼ်းႁွတ်ႈထိုင်မိူင်းၽီၼႃႇ၊ ၵဝ်ဢမ်ႇၶႂ်ႈလႆႈ ၼႆဝႃႈ။ ပွၵ်ႈၶိုၼ်းၵႂႃႇမွၵ်ႇၼႄၸဝ်ႈၶုၼ်သူဢေႃႈ ၼႆဝႃႈ။ တႃႇၵဝ်တေၵႂႃႇယႃႉၵႂႃႇၵဝ်းၵႂႃႇႁိမ်ၼႆႉ ဢမ်ႇမီး။ ယဝ်ႉၵေႃႈ ယႃႇပေသူင်ႇၽႂ်မႃးထၢင်ႇ တူဝ်မၼ်းၵေႃႈ ယႃႇပေမႃးထူပ်းၵဝ်၊ ယႃႇပေသူင်ႇၽႂ်မႃးထၢင်ႇ ၼႆဝႃႈ ဝႃႈၸိူင်ႉၼၼ်။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်းႁေႃးၶိုၼ်ႈ ၵွပ်ႈပိူဝ်ႈမိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ပဵၼ်ၸဝ်ႈယသေႉ မၼ်းမီးၼမ်ၼႃႇ၊ မၼ်းလေႃးလႄး မၼ်းၼမ်ၵၼ်ၼႃႇ။ ဢၼ်ယၢဝ်းယၢဝ်း မၼ်းမီးလၢႆပွၵ်ႈလၢႆဝၼ်းမႃး ႁဝ်းၵေႃႈဢဝ်မႃးႁေႃးၼႄၵၼ်။ ပေႃးမီးၶိင်ႇမီးၶၢဝ်းမီးယၢမ်းမႃးၵေႃႈ ဢၼ်ၼႆႉႁဝ်းဝႃႈလွင်ႈတၢင်း ဢၼ်မၼ်းမႃးၼႆႉ မၼ်းသမ်ႉၽႃႇၺႃးၼၼ်ႉၵေႃႈ ႁဝ်းဝႃႈလွင်ႈတၢင်းသမထၼၼ်ႉ မၼ်းလႆႈငၢႆႈၵေႃႈတူၵ်းငၢႆႈၼၼ်ႉၼႃႇ။ မၼ်းပဵၼ်လေႃးၵီႇၵူၺ်းလူး မၼ်းဢမ်ႇၸႂ်ႈပဵၼ်လေႃးၵုတ်ႉတရႃႇၼႃႇ။ လေႃးၵီႇဢၼ်ဝႃႈၼၼ်ႉ မၼ်းတူၵ်းငၢႆႈၼႃႇဝႃႈ လႆႈငၢႆႈၵေႃႈတူၵ်းငၢႆႈဝႃႈ။ ၵွပ်ႈပိူဝ်ႈၼမ်ႉၵတ်ႉမၼ်းၼႆႉ ၵတ်ႉဝႃႈတၢၼ်ႇၼၼ်ႉၼႆႉ မၼ်းၵေႃႈသမ်ႉၶတ်းၸႂ်လႄႈ ၸူဝ်ႈၵမ်းၼိုင်ႈၵူၺ်းၵေႃႈ ပေႃးၶိုၼ်း သမ်ႉၶိုၼ်းလႆႈသၢၼ်ႇၶိုၼ်းဝႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈၸၢတ်ႈပၢၼ်ပၢင်ၵွၼ်ႇၼၼ်ႉ မိူဝ်ႈပဵၼ်ၵူၼ်းၵတ်ႉၶႅၼ်ႇၵေႃႉၼိုင်ႈ ၼႆဝႃႈ မိူဝ်ႈယၢမ်ႈပဵၼ်လုၵ်ႈၵဝ်မႃး ၼႆဝႃႈ ၵဝ်လႆႈၵဵပ်းလဵင်ႉမႃး ၼႆဝႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈတေတၢႆယွၼ်ႉမၼ်းၼႆႉ မိူဝ်ႈပေႃးလိုမ်းတူဝ်လိုမ်းႁၢင်ႈမိူဝ်းၵွၼ်ႇၼႆႉ ပဵၼ် 3 ပီလုမ်းလုမ်း ၼႆဝႃႈ။ မၼ်းၵေႃႈၵိူတ်ႇသင်ႇဝေႇၵတြႃးၼႃႇဝႃႈ။ ၽြႃးပဵၼ်ၸဝ်ႈႁေႃးဝႃႈ ဢၼ်ၼၢင်းယိင်းၵေႃႉၼၼ်ႉၼႆႉ မၼ်းပဵၼ်ၽႂ်ၼႆ မၼ်းသမ်ႉၶိုၼ်းမႃးပဵၼ် မေးၵဝ်ႇမိူဝ်ႈၼႆႉဢႃႈ ၼႆဝႃႈ။ ဢၼ်ၸဝ်ႈယသေႉ ဢၼ်တီႈသိၼ်လူႉၼၼ်ႉၵေႃႈ သမ်ႉၸၢင်ႈပဵၼ်ၽႂ်ဢႃႈ ပဵၼ်ၽႂ် မၼ်းသမ်ႉမႃးပဵၼ်မိူဝ်းၼၼ်ႉၼႃႇၵဝ်ႇ။ ဢၼ်တီႈပေႃႈ ဢၼ်မၼ်းၵႂႃႇသင်ႇသွၼ် မွၵ်ႇၼႄၼၼ်ႉၵေႃႈ ပဵၼ်ၽႂ်ၼင်ႇၵဝ်ႇ သမ်ႉမႃးပဵၼ်ၵဝ်ၶိုၼ်းၼႆၼင်ႇၵဝ်ႇ။ ပေႃးဝႃႈၸိူင်ႉၼၼ်ၼႆၵေႃႈ ၵိူတ်ႇသင်ႇဝေႇၵတြႃးၼႃႇ ပေႃးလႆႈထွမ်ႇတြႃးၽြႃးပဵၼ်ၸဝ်ႈၵေႃႈ ပဵၼ်သေႃးတႃႇပၼ်ႇၵႂႃႇ။ ပေႃးပဵၼ်သေႃးတႃႇပၼ်ႇၵႂႃႇၵေႃႈ ၸၢင်ႈတိုဝ်းၵမ်မိူဝ်ႈၼၼ်ႉၵေႃႈ ပဵၼ်ရႁၼ်းတႃႇၵႂႃႇ။ မိူဝ်ႈပဵၼ်ၵေႃႉၵတ်ႉၶႅၼ်ႇၵေႃႉၼိုင်ႈ ဢၼ်ဝႃႈၼၼ်ႉ ၼႆႉႁဝ်းဝႃႈ လွင်ႈတၢင်းသမထၼၼ်ႉ ႁဵတ်းယၢပ်ႇ လႆႈယၢပ်ႇ ပဵၼ်ယၢပ်ႇ သမ်ႉလၢႆႈၶၢႆႉငၢႆႈ ဢၼ်ဝႃႈၼၼ်ႉ။ လွင်ႈတၢင်းဝိပသ်သၼႃႇသမ်ႉ ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈႁႂ်ႈလၢႆၶၢႆႉ။ ႁဵတ်းငၢႆႈၸိူင်ႉလႂ်ၼႆ ပေႃးမေႃထွမ်ႇ ၸၢင်ႈတတ်းပႅတ်ႈ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း တိုၵ်ႉယူႇသဝ်းၼၼ်ႉ ၽြႃးပဵၼ်ၸဝ်ႈႁေႃးတြႃးၼႃႇ၊ ပေႃးႁေႃးတြႃးယဝ်ႉၼႆ ၸင်ႇလႆႈမီးၵူၼ်းတုတ်ႈၵေႃႉၼိုင်ႈၼႃႇ။ မၼ်းၵေႃႈထွမ်ႇတြႃးၽြႃးပဵၼ်ၸဝ်ႈ ဢမ်ႇယွမ်းလုၵ်ႉၵႂႃႇတၢင်းလႂ်။ ပေႃးဝႃႈတြႃးၽြႃးပဵၼ်ၸဝ်ႈယဝ်ႉၵႂႃႇယဝ်ႉၼႆ မၼ်းၵေႃႈတူၵ်းပဵၼ်သေႃးတႃႇပၼ်ႇၵႂႃႇၵမ်းလဵဝ်။ ဝိၸိၵိတ်ႉသႃႇ ဢတ်ႉတတိတ်ႉထိတူၵ်းၵႂႃႇ။ ပေႃးတူၵ်းၵႂႃႇၼႆ ၶုၼ်ၽီၼႆႉႁူႉဢဝ်ၼႃႇ။ ၸႂ်ဢရိယႃႇ ၸႂ်သင်ၼႆႉ ၽီၶဝ်ႁူႉ။ ၸႂ်ပဵၼ်ၸိူဝ်ႉ ႁဝ်းဝူၼ်ႉၸိူဝ်ႉၼႆႉ ၶဝ်ႁူႉ။ ပေႃးပဵၼ်ၼၼ် မၼ်းၶႂ်ႈမႃးၸၢမ်းတူၺ်းၼၼ်ႉၼႃႇ ၵမ်းၼႆႉ ၶႂ်ႈမႃးၸၢမ်းတူၺ်းၸိူင်ႉႁိုဝ်ၼႆ။ ၵူၼ်းတူၺ်းလႆႈ ဢင်ႇၵုတ်ႉတရၼႃႇ ၵူၼ်းတူၺ်းလႆႈၼႆႉ ၵဝ်တေ မိူဝ်ႈၼႆႉ တုၵ်ႉၶလိူဝ်ပိူၼ်ႈလူးၼႆဝႃႈ၊ တုၵ်ႉၵေႃႈတုၵ်ႉလူးၼႆဝႃႈ၊ တုၵ်ႉၶၵေႃႈတုၵ်ႉၶလိူဝ်ပိူၼ်ႈလူးၼႆဝႃႈ။ မိူဝ်ႈၶႂ်ႈလႆႈသင်ၼႆဝႃႈ၊ ၶႂ်ႈလႆႈငိုၼ်း ၶႂ်ႈလႆႈၶမ်းၼႆ ၶႂ်ႈဢုပ်ႉဝၢၼ်ႈဢုပ်ႉမိူင်းလႆႈလႆႈၼႆ ၶႂ်ႈလႆႈသင်ၵေႃႈဝႃႈမႃး ၵဝ်တေပၼ်မိူဝ်းၵူႈၸိူဝ်ႉၵူႈလွင်ႈဝႃႈ ဢၼ်မိူဝ်းၶႂ်ႈလႆႈၼၼ်ႉၼႆဝႃႈ။ ၵူၺ်းၵႃႈ မိူဝ်းတေမီး ၵဝ်တေဝႃႈမိူဝ်းဝႆႉပိူင်ၼိုင်ႈဝႃႈ ၸိူဝ်းလႃႇၼႆႉ ၽြႃးတြႃးသင်ႇၶႃႇဝႃႈၼႆႉ ၵဝ်ဢမ်ႇယုမ်ႇ ၵဝ်ဢမ်ႇဝႆႈ ႁိုဝ် မိူဝ်းဝႃႈၸိူင်ႉၼႆၵူၺ်းၼႆႉ ၵဝ်ဢမ်ႇယုမ်ႇၽြႃးတြႃးသင်ႇၶႃႇ။ ပေႃးမိူဝ်းႁတ်းဝႃႈၸိူင်ႉၼႆၼႆႉ မိူဝ်းၶႂ်ႈလႆႈၵဝ်တေပၼ်ဝႃႈ။ မၼ်းသမ်ႉဝႃႈ မိူဝ်းပဵၼ်ၽႂ်ၼႆ ၵဝ်ပဵၼ်ၶုၼ်ၽီၼႆဝႃႈ။ မိူဝ်းပႄႉမိူၵ်ႈပႄႉလိူင်ႇၸိူင်ႉၼႆ မိူဝ်းပႄႉယွၵ်ႇၼႃႇ မိူဝ်းလႆႈဝႃႈၵဝ်ၽၢၼ်ၼႆ တီႈတႄႉၵဝ်ဢမ်ႇၽၢၼ်ၼႆဝႃႈ။ တူဝ်ၵဝ်ပဵၼ်တုသေတၼႆၵေႃႈ ၸႂ်ၵဝ်ၼႆႉဢမ်ႇပဵၼ်ၼႆဝႃႈ။ တႃႇတေႁႂ်ႈၵဝ်ယုမ်ႇယမ်ၽြႃးတြႃးသင်ႇၶႃႇမႃးၼႆႉ ဢမ်ႇမီးၼႆဝႃႈ။ မၼ်းသမ်ႉလိုပ်ႈၽီ ၶုၼ်ၽီၼၼ်ႉဝႃႈ မိူဝ်းၵႂႃႇ ယူႇတီႈမႃးသုၵ်ႉသၵ်ႉၵဝ် ယူႇတီႈမႃးလၢတ်ႈၵမ်းတေႃႇၵဝ်ၼႆဝႃႈ။ ၵဝ်ဢမ်ႇပဵၼ်လႆႈၼႆဝႃႈ။ ၵဝ်ဢမ်ႇၶႂ်ႈလႆႈဝႃႈ ငိုၼ်းၶမ်းမိူဝ်းၼၼ်ႉ လိုပ်ႈၶုၼ်ၽီဝႃႈၼၼ်ႉ။ ဢၼ်ၼႆႉၵေႃႈ မၼ်းမီးတူဝ်တႅၵ်ႈဝႆႉ။ ပေႃးလႆႈယဝ်ႉ မၼ်းလူႉဢၼ်မၼ်း ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈဢမ်ႇလႆႈၶၢႆႉ။ ႁဵတ်းငၢႆႈၸိူဝ်းလႃႇ တႃႇတေပွင်ႇၸႂ်ၼႆႉ မၼ်းယၢပ်ႇ။ ႁဵတ်းငၢႆႈၸိူဝ်းၼႆႉ ပေႃးႁဝ်းမီးတူဝ်မီးၸႂ် ႁဝ်းမီးဢင်ႇၵႃႇလၵ်ႉၶၼႃႇမိူဝ်ႈလဵဝ်ၼႆႉ ႁဝ်းဢွၼ်ၵၼ်မႃးႁဵတ်း တူၺ်းၵႂႃႇလီလီ ယႃႇပေၼိုင် ယႃႇပေတူင်ႉ။ ပိူၼ်ႈဝႃႈၸိူဝ်းၵေႃႈ ၸွမ်းထွမ်ႇႁႂ်ႈလႆႈၶဝ်ႈၸႂ်လီလီ။ ၶႃၶႂႃထပ်းၶႃသၢႆႉ ၶႃသၢႆႉထပ်းၶႃၶႂႃ ၼင်ႇႁိုဝ်ၸဵပ်းၵိူတ်ႇ ၼင်ႇႁိုဝ်တုၵ်ႉၶၵိူတ်ႇ မၼ်းဢမ်ႇၸႂ်ႈႁဵတ်းယၢပ်ႇသင် ငၢႆႈငၢႆႈၵူၺ်း။ မၼ်းၽုတ်းမႃးတီႈတူဝ်ၵေႃႈ ႁႂ်ႈၸုၼ်ႉတူဝ်ႁႂ်ႈလႆႈ၊ ၽုတ်းမႃးတီႈၸႂ်ၵေႃႈ ႁႂ်ႈၸုၼ်ႉၸႂ်ႁႂ်ႈလႆႈ၊ ၽုတ်းမႃးတီႈၸဵပ်းၵေႃႈ ႁႂ်ႈၸုၼ်ႉၸဵပ်းႁႂ်ႈလႆႈ။ တႃႇလွင်ႈတၢင်းၽိတ်းပိူၼ်ႈၵေႃႈ မၼ်းဢမ်ႇၸႂ်ႈၽိတ်းပိူၼ်ႈ ပဵၼ်ၽိတ်းႁဝ်းၵူၺ်း။ ပေႃးဝူၼ်ႉၵႂႃႇတီႈလႂ်တီႈတီႈ ႁဵတ်းတီႈလႂ်ၵႂႃႇတီႈတီႈၼႆၼႆႉ ဢတ်ႉတတိတ်ႉထိ မၼ်းတေတူၵ်းၵႂႃႇ၊ ဝိၸိၵိတ်ႉသႃႇတူၵ်းၵႂႃႇ၊ ၸဵပ်းၼၼ်ႉၵေႃႈ တေသုတ်းၵႂႃႇ၊ တုၵ်ႉၶၼၼ်ႉၵေႃႈ တေသုတ်းၵႂႃႇ။ ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈယဝ်ႉ ဢမ်ႇလႆႈၶၢႆႉ၊ မၼ်းတေပဵၼ်ဢရိယႃႇၵႂႃႇ။ ပေႃးပဵၼ်ဢရိယႃႇၵေႃႈ ဢမ်ႇၶၢႆႉဢဝ်။ ၵူၺ်းၵႃႈ တႃႇတေပွင်ႇၸႂ်ၼႆႉ မၼ်းယၢပ်ႇ။ ၵွပ်ႈသင် မၼ်းမီးၵူၼ်းမွၵ်ႇႁဝ်းၼၼ်ႉၼႃႇ၊ မီးၵူၼ်းသွၼ်ႁဝ်းၼၼ်ႉၼႃႇ။ လႃႈလီႈႁဵတ်း လႃႈလီႈလၢမ်းႁဵတ်းၵႂႃႇ၊ မီးၵူၼ်းမွၵ်ႇၵူၼ်းသွၼ် ၸၢင်ႈထၢမ်ၽႂ်၊ မီးၵူၼ်းၸီႉၵူၼ်းသင်ႇသွၼ်ပၼ်ႁဝ်းၼႆႉ မၼ်းၸင်ႇတေယၢပ်ႇ။ ပေႃးဝႃႈ မၼ်းမီးၵူၼ်းၸီႉၵူၼ်းသင်ႇသွၼ်ၼႆႉ မၼ်းယၢပ်ႇဢီႈလႄႈဝႃႈ၊ ဝိပသ်သၼႃႇ မၼ်းငၢႆႈပိူၼ်ႈမူတ်းဢႃႈ။ ၵူၺ်းၵႃႈ မၢင်ပွၵ်ႈ ႁဝ်းဢမ်ႇယုမ်ႇၼၼ်ႉၼႃႇ။ တြႃး မၼ်းပဵၼ်တြႃးၼႃႇလီႇၼႃႇ။ မၼ်းဢမ်ႇၸႂ်ႈပဵၼ်တြႃးတႄႉလူး၊ မွင်းၼႃႇလီႇၼၼ်ႉၼႃႇ။ မၼ်းတေထိုင်မိူဝ်ႈလႂ် တြႃးၼႃႇလီႇ တြႃးဝၼ်း တြႃးဝူင်ႈ တြႃးလိူၼ် တြႃးပီၼၼ်ႉၼႃႇ။ ဢၼ်ၵေႃႉမွင်းၼႃႇလီႇၵေႃႈ မွင်းၼႃႇလီႇ၊ မၼ်းတေထိုင်မိူဝ်ႈလႂ် ၼႃႇလီႇၼႆႉ။ ဢၼ်ၵေႃႉမွင်းဝၼ်းၵေႃႈ မွင်းဝၼ်းၼႃႇ၊ ဝၼ်းတေထိုင်မိူဝ်ႈလႂ် 1 ထိုင် 15 ၼႆႉ မိူဝ်ႈၼႆႉ ဝၼ်းထီႉၵိူတ်ႇယဝ်ႉ။ ဢၼ်ၸႃႉမွင်းလိူၼ်ၼႆႉၵေႃႈ လႆႈမႃးလၢႆလိူၼ်ယဝ်ႉၼႆ ဢထိထၢၼ်ႇဝႆႉၼႆႉ 1 လိူၼ် 2 လိူၼ် 3 လိူၼ် ၸမ်တေထိုင် 3 လိူၼ်ယဝ်ႉ တီႈလႂ်ၵေႃႈမီးၼေႃႈ။ ဢၼ်ပဵၼ်ပီမႃးတႄႉ ဢမ်ႇဝႃႈ ဢၢပ်ႈတေဢမ်ႇမီးၽႂ် ဢၼ်ပဵၼ်ပီမႃးတႄႉ ၵမ်ႈၼမ်ၼႆႉ မွင်းဝၼ်း မွင်းလိူၼ် မွင်းဝူင်ႈ မွင်းလိူၼ် ပဵၼ်ပီၵေႃႈ တေမီးႁိုဝ်ၵေႃႈ ဢမ်ႇႁူႉ။ မွင်းၸၢတ်ႈ ၸိူင်ႉၼႆ မွင်းပီ မွင်းၸၢတ်ႈ ၸိူင်ႉၼႆ။ ၼႆႉ ၸင်ႇဝႃႈ မၼ်းငၢႆႈ။ ပေႃးပွင်ႇၸႅင်ႈလႅင်းသႂ်ၼႆ ႁဵတ်းၵႂႃႇမၼ်ႈမၼ်ႈ မႅတ်ႈၵေႃႈ ယႃႇပေဢဝ်သုမ်းတိုၼ်းၼႆ။ ပေႃးသုမ်းတိၵ်းတိၵ်းၵေႃႈ မၼ်းတေမီးယၢင်ႇၼၼ်လႃႇ။ ထုၵ်ႇလီပိူၼ်ႈယူႇတိၵ်းတိၵ်းၵူၺ်းၼႃႇ။ မႃးလၢမ်းၼႆႉ လႆႈၼမ်ႉမျၢတ်ႈၼႆႉၵေႃႈ ႁဝ်းၵႂႃႇတၢင်းလႂ် သဝ်းတီႈလႂ် ယူႇတီႈလႂ်ၵေႃႈ ထၢင်ႇႁၢင်ႈလီ မီးလွင်ႈတၢင်းႁွၼ်ႉတၢင်းမႆႈ။ ပေႃးႁဝ်းထုၵ်ႇလီထုၵ်ႇၶွတ်ႇတိၵ်းတိၵ်းၼႆႉ ၸၢတ်ႈၼႆႉၵေႃႈ သၢႆႈမူတ်း ၸၢတ်ႈၼႃႈၵေႃႈ ၸွမ်းသၢႆႈထႅင်ႈတိၵ်းတိၵ်းဢႃႈ။ ဢၼ်ၼႆႉ ပွင်ႇဝႃႈ ႁဝ်းမႃးႁဵတ်းၵၢၼ်တြႃးၼႆႉ ပွင်ႇဝႃႈ ႁဝ်းလူဝ်ႇတႅၼ်းၼီႈၵဝ်ႇ ဢမ်ႇဢဝ်ၼီႈမႂ်ႇ။ ၽၢၵ်ႇဝႆႉတီႈမေႃႈႁုင်ၶမ်းၼၼ်ႉၼႃႇ ဢဝ်ဢႃႈ သၢႆႈၼီႈၵဝ်ႇ ဢမ်ႇဢဝ်ၼီႈမႂ်ႇ ၵဵပ်းသိမ်းမႃးလၢင်းဝႆႉၼိုင်ႈ တေလႆႈၼမ်ႉမျၢတ်ႈ။ ပေႃးပဵၼ်ၸိူင်ႉၼၼ်ၵေႃႈ ႁဝ်းဢမ်ႇလူဝ်ႇၵႂႃႇႁႃသၢႆႈဢဝ်ဢႃႈ ၸၢတ်ႈၼႃႈၼၼ်ႉ ႁဝ်းတေပူၼ်ႉ ၸိူဝ်းလႄႈ ႁဝ်းပေႃးတေလႆႈ ငၢႆႈပဵၼ်ငၢႆႈၼၼ်ႉ ၼၼ်ႉလႄႈ မၼ်းတေဢမ်ႇလၢႆႈၶၢႆႉၼၼ်ႉၼႆၵေႃႈ သမ်ႉလူဝ်ႇမီးသင်လႃႇ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ လူဝ်ႇမီးသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သွင်တူဝ်ၼႆႉ ဢၼ်ႁဵတ်းႁႂ်ႈႁဝ်းလူႉလူႉၵွႆၵွႆယူႇ ႁဵတ်းႁႂ်ႈႁဝ်းတုၵ်ႉၶယူႇ ႁဵတ်းႁႂ်ႈႁဝ်းဢမ်ႇယဵၼ်သီး ႁဵတ်းႁႂ်ႈႁဝ်းတုၵ်ႉၶသေႇသေႇၼၼ်ႉ ယွၼ်ႉပိူဝ်ႈသင် ယွၼ်ႉပိူဝ်ႈလွင်ႈတၢင်းႁၼ်ၽိတ်းဝူၼ်ႉၽိတ်းသွင်ဢၼ်ၼႆႉ ႁဵတ်းၵၢၼ်ယူႇသေႇသေႇ။ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းၼၼ်ႉ မၼ်းပဵၼ်ဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶ၊ မၼ်းပဵၼ်တုၵ်ႉၶသၸ်ႉၸႃႇလႄႈ သမုတယသၸ်ႉၸႃႇ။ လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼၼ်ႉ မၼ်းသမ်ႉပဵၼ် မၵ်ႉၵသၸ်ႉၸႃႇလႄႈ ၼိရေႃးထသၸ်ႉၸႃႇ၊ ဢၵျွင်းသုၶလႄႈ ဢၵျူဝ်းသုၶ။ မၼ်းၵေႃႈပဵၼ်ဢရိယသၸ်ႉၸႃႇသီႇလူၺ်ႈၼင်ႇၵဝ်ႇ။ ၵူၺ်းၵႃႈ ပေႃးႁဝ်းတိုတ်ႉဢွၵ်ႇမႃး လွင်ႈတၢင်းႁၼ်ၽိတ်းဝူၼ်ႉၽိတ်း တီႈမၼ်းဢွၼ်ႁူဝ်ထူၼ်းၼႃႈႁဝ်းဝႆႉသေ ၵူႈၽဝၸၢတ်ႈပၢၼ် ၵူႈဝၼ်းၵူႈဝူင်ႈ ၵူႈလိူၼ်ၵူႈပီယူႇၼႆႉ မၼ်းတိုၼ်းႁဵတ်းၵၢၼ်မၼ်းယူႇသေႇသေႇ ပၼ်ႇယူႇတင်းဝၼ်းတင်းၶိုၼ်းၼႃႇ။ ပေႃးႁဝ်းဢမ်ႇၵိုတ်းမၼ်းၼႆၼႆႉ မၼ်းဢမ်ႇသုတ်း။ မီးဢၼ်လႂ်တႃႇတေႁႄႉ မီးဢၼ်လႂ်တႃႇတေပိတ်ႉႁပ်ႉတပ်ႉမၼ်းလႆႈ လိူဝ်သေဝႃႈ လွင်ႈတၢင်းႁၼ်မႅၼ်ႈ ဝူၼ်ႉဝၢၼ်ႇမႅၼ်ႈၼႆႉၵႄႈ ဢၼ်တေႁႄႉႁပ်ႉတပ်ႉမၼ်းလႆႈ ပိၵ်ႉမၼ်းလႆႈ တႃႇတေၵွႆမၼ်းပႅတ်ႈလႆႈၼၼ်ႉ ၵွပ်ႈပိူဝ်ႈဝႃႈ မၼ်းမီးလွင်ႈတၢင်းႁၼ်မႅၼ်ႈၼႆႉ ဝူၼ်ႉဝၢၼ်ႇမႅၼ်ႈၼႆႉၵႄႈ ၼႆႉ ၵွပ်ႈပိူဝ်ႈၼၼ်လႄႈ ထမ်းမီးႁၼ် ထမ်းၸႂ်ႁူႉ ထမ်းမီးႁၼ် ႁၼ်ၸဵပ်း ထမ်းၸႂ်ႁူႉ ႁူႉၸဵပ်းပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉ ႁူႉဝႃႈတုၵ်ႉၶပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ သၼ်ႇဝႆၶူမ်းတႆႇ၊ ထမ်းၸႂ်ႁူႉ ႁူႉႁၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ သၼ်ႇဝႆၶူမ်းတႆႇၼႆႉပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ သၼ်ႇဝႆၶူမ်းတႆႇ မႆႈၵတ်းဢွၼ်ႇၶႅင် သူႉတုမ်ၸပ်းယၢႆ ၸိုမ်းယွတ်ႇပဵၼ်လူႉ။ ထမ်းၸႂ်ႁူႉ ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ သၼ်ႇဝႆၶူမ်းတႆႇ မႆႈၵတ်းဢွၼ်ႇၶႅင် သူႉတုမ်ၸပ်းယၢႆ ၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ်ဝူၼ်ႉ ဝူၼ်ႉႁၼ်ႁိုင် ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတၼႆၼႆ။ သႃႇထု သႃႇထု သႃႇထု။